ပဵၼ်ၸဝ်ႈႁဵတ်းသင် ႁႂ်ႈၶႃႈႁဝ်းသမ်ႉမႃးၵိူတ်ႇပဵၼ်တႆးၶႃႈလႃႇ။ ၸွင်ႇသူၸဝ်ႈယၢမ်ႈဝူၼ်ႉၶႃႈလႄႈ၊ ၸွင်ႇသူၸဝ်ႈယၢမ်ႈဝူၼ်ႉၶႃႈ။ ႁဵတ်းသင်ႁေ ၽြႃးပဵၼ်ၸဝ်ႈ ႁႂ်ႈၵဝ်မႃးၵိူတ်ႇပဵၼ်တႆးၼႃႇ၊ ႁဵတ်းသင်ဢမ်ႇႁႂ်ႈၵဝ်ၵိူတ်ႇပဵၼ်မဵဝ်းၶႄႇ၊ ဢမ်ႇႁႂ်ႈၵဝ်ၵိူတ်ႇပဵၼ်ၵူၼ်းမဵဝ်းဢမေႇရိၵႃႇၶဝ်ၶႃႈလႃႇ၊ ႁဵတ်းသင်သမ်ႉမႃးၵိူတ်ႇပဵၼ်တႆးၼႃႇ။ ႁဝ်းၶႃႈလူဝ်ႇႁူႉ ၽြႃးပဵၼ်ၸဝ်ႈမီးဢလူဝ်ႇၶႃႈ။ ႁဝ်းၶႃႈပီႈၼွင်ႉ ယူႇၼႂ်းမိူင်းမၢၼ်ႈၵေႃႈ မီးၵေႃႉတီႈၼႂ်းမိူင်းမၢၼ်ႈ ၼႆၵွႆးၵႃႈ တီႈၼွၵ်ႈမိူင်းၵေႃႈ ပႃးၶဝ်ႈမႃးၸိူင်ႉၼႆၵေႃႈ မီးတၢင်းၸူမ်းသိူဝ်း ႁပ်ႉႁွင်းယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းၼိမ် တၢင်းသိူဝ်းပျေႃႇၵူႈၵေႃႉၵူၼ်းသေၵမ်းၶႃႈ။ ၶႃႈၶႂ်ႈပၼ်ဢၵျၢမ်ႇမဵဝ်းၶႃႈၼႆႉ ပေႃးႁၼ်ပီႈၼွင်ႉတႆးႁဝ်းၶႃႈ ၵူၼ်းယူႇမၢၼ်ႈၼႆႉ ႁႂ်ႈၶဝ်ၶဝ်ႈၼႂ်းၼႆႉၼႆႉ မႃးထွမ်ႇ မႃးထွမ်ႇၵၼ်လႄႈ မႃးႁဵတ်းပဵၵ်ႉသႃႇလႄႈၼႆႉ ႁဝ်းၶႃႈႁွင်ႉၶႃႈ ႁဝ်းၶႃႈႁွင်ႉၶဝ်ၵူႈၵေႃႉၵူႈၵူၼ်းလႄႈ ႁႂ်ႈမႃးထွမ်ႇ ႁႂ်ႈမႃးငိၼ်း ၵႂၢမ်းၶမ်းၽြႃးပဵၼ်ၸဝ်ႈ ႁႂ်ႈလႆႈႁဵတ်းပဵၵ်ႉသႃႇၵၼ်ၼၼ်ႉၼေႃႈ။ ၽြႃးပဵၼ်ၸဝ်ႈၼႆႉ ဢဝ်ၸႂ်ႉတိုဝ်းႁဝ်းၶႃႈ၊ ၸႂ်ႉတိုဝ်းႁဝ်းၶႃႈ ဢၼ်ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသု ပီႈၼွင်ႉတႆးၼႆႉ တွၼ်ႈတႃႇပီႈၼွင်ႉတႆးၼႆႉၼေႃႈ။ ႁဝ်းၶႃႈပဵၼ်တႆးယဝ်ႉၵေႃႈ ပွၼ်ႈၼႃႇ တွၼ်ႈတႃႇပီႈၼွင်ႉတႆးၼႆႉ ႁိုဝ်ပေႃးတေႁၼ်ၸဝ်ႈယေႇသု ပေႃးတေႁူႉၸၵ်းၽြႃးပဵၼ်ၸဝ်ႈမႃးၼႆႉ။ ဢၼ်ႁဝ်းၶႃႈႁဵတ်းၸိူင်ႉၼၼ်ၸိုင် ႁႂ်ႈပဵၼ်ပုၼ်ႈၸဝ်ႈယေႇသုၶရိၸ်ႈ သဵင်ႈသဵင်ႈသေၵမ်းၶႃႈ။ ယဝ်ႉၵေႃႈ ဢၵျူဝ်းမၼ်းၵေႃႈ ႁဝ်းၶႃႈမုင်ႈမွင်းၵႃႈတီႈၸဝ်ႈယေႇသုၶရိၸ်ႈဝႆႉသေၵမ်းၶႃႈ။ ပေႃးထႃႈႁဝ်းၶႃႈမုင်ႈမွင်းၵႃႈတီႈၵူၼ်းၼႆၸိုင် ပဵၼ်လႆႈပွၵ်ႈၼိုင်ႈၵူၺ်းၶႃႈ။ လႆႈယဝ်ႉၵေႃႈ မၼ်းတေသဵင်ႈၵႂႃႇၶႃႈ။ တေၵႂႃႇပေႃးလႆႈၵႃႈတီႈၸဝ်ႈယေႇသုၶရိၸ်ႈၼႆၸိုင် ဢမ်ႇသုတ်းဢမ်ႇသဵင်ႈၶႃႈ။ ႁဝ်းၶႃႈလႆႈႁူႉၸၵ်းၵၼ်ၼႂ်းဢွၼ်ႇလၢႆးၼႆႉ တေႃႈလဵဝ်ၼႆႉ ပဵၼ်ပီႈပဵၼ်ၼွင်ႉၵၼ်မူတ်းလႃႈ။ လိူဝ်တွၼ်းသေပိူၼ်ႈၶႃႈၼေႃႈ။ ႁဝ်းၶႃႈၸိူဝ်းၼႆႉပဵၼ်တႆးၼေႃႈ၊ တႆးၼင်ႇၵၼ်ၼေႃႈ၊ ယိင်ႈၶႅၼ်း ႁဝ်းၶႃႈပဵၼ်ၵူၼ်းႁိူၼ်းၼင်ႇၵၼ်ၶႃႈဢေႃႈ။ ပေႃးႁဝ်းၶႃႈပွင်ႇၸႂ်တႄႉတႄႉလႄႈ ၸိူဝ်းၶႃႈ သူးၵျေးၸူး ဢၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈမႃးၼၼ်ႉ ပဵၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈမႃးၶႃႈ ပီႈၼွင်ႉၼႃႇ။ ၵွပ်ႈၼၼ်လႄႈ ႁဝ်းၶႃႈထုၵ်ႇလီဢဝ်မႃးၸႂ်ႉၼႂ်းၼႃႈၵၢၼ်တၢင်းငၢၼ်း ၶျႃႉႁူဝ်ၸႂ်တႅမ်ႇၼႆလႄႈ ၽွမ်ႉသဵင်ပဵင်းပၢၵ်ႇၵၼ် မႃးၸႂ်ႉၼႂ်းၼႃႈၵၢၼ်မၼ်းၸဝ်ႈၶႃႈ ၵႂႃႇၶႃႈၼေႃႈ။ ပေႃးသူၸဝ်ႈႁဝ်းၶႃႈ ယင်းဢမ်ႇၵႂႃႇႁေႃး ဢမ်ႇၵႂႃႇလၢတ်ႈ ဢမ်ႇၵႂႃႇလၢတ်ႈၼႄလွင်ႈၸဝ်ႈယေႇသု လွင်ႈၸဝ်ႈၵႄႇၶျွတ်ႈ ပုၼ်ႈတႆးႁဝ်းၶႃႈ ဝႃႈၼႆၸိုင် တႆးၸိူဝ်းၼၼ်ႉ တေလႆႈႁဵတ်းႁိုဝ်ငိၼ်း။ လိူဝ်သေႁဝ်းဢိင်ပိုင်ႈ ဢိင်ႁႅင်းၽြႃးပဵၼ်ၸဝ်ႈ လႆႈႁႂ်ႈၽြႃးပဵၼ်ၸဝ်ႈ ဢွၼ်ႁူဝ်ၼမ်းၼႃႈႁဝ်း လႄႈ ၸုမ်းၼႆႉ ၸိူဝ်း ၶဝ်ဝႃႈ ၶဝ်ႁဵတ်းၼႆႁဵတ်းၼၼ်ႉ ႁဵတ်းၼႆႁဵတ်းၼၼ်ႉ ၸိူဝ်းႁဝ်းဝႃႈ ၵေႃႈၸႂ်သူးတွပ်ႇႁဝ်းမွင်ဝႃႈ ပဵၼ်သင်ပွႆႇၶဝ်ႁေ ပေႃးၶဝ်ၶတ်းႁဝ်း ၶဝ်ပဵၼ်ၽၢႆႇႁဝ်းဝႃႈ။ ပေႃးႁဝ်းၶႃႈ ဢမ်ႇၵႂႃႇတီႈၼႂ်းလေႃးၵ ဢမ်ႇၵႂႃႇၸွႆႈထႅမ်ပိူၼ်ႈ ဢမ်ႇၵႂႃႇႁဵတ်းသၢင်ႈၸွမ်းပိူၼ်ႈၼႆ ဢၼ်လႅင်းဢၼ်ပိူၼ်ႈဢမ်ႇႁၼ်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ဢီႈတၢင်း သြႃႇသမႃးၶဝ် တင်းသဵင်ႈၶႃႈ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ပၼ်ဢၶိင်ႇဢၶႂၢင်ႉ ၵႃႈၼႂ်းႁဝ်းၶႃႈလႄႈ ႁဝ်းၶႃႈလႆႈႁဵတ်းဝတ်ႉၵူဝ်းၵွႆႈ ၵႃႈၼႂ်းသၢႆလူမ်းပွၵ်ႈၼႆႉ ၽႅဝ်မႃးယူႇ 192 ပွၵ်ႈယဝ်ႉ။ မီးတၢင်းဢၼ်တမ်ႇၵျေးၸူး ပေႃႈၽြႃးပဵၼ်ၸဝ်ႈယႂ်ႇၼႃႇၶႃႈ။ ၶိင်ႇယၢမ်းမိူဝ်ႈလဵဝ် ပုၼ်ႈတႃႇႁဝ်းၶႃႈ တေၸႃႉႁဵတ်းဝတ်ႉၵူဝ်းၵွႆႈ ၽြႃးပဵၼ်ၸဝ်ႈၼၼ်ႉ ဢွၼ်ၵၼ်ထွမ်ႇငိၼ်းဢဝ် သမ်ႇမႃႇၵျၢမ်းလိၵ်ႈသေၵမ်းၶႃႈ။ သႃႇလမ်ႇ 37 ဢပႂ်ႉ 4၊ သႃႇလမ်ႇ 37 ဢပႂ်ႉ 4။ ႁႃတၢင်းဢၼ်မူၼ်ႈပျေႃႇ ၼႂ်းထႃႇဝရႃႉၽြႃးတႃႉ၊ ပေႃးႁဵတ်းၸိူင်ႉၼင်ႇၼၼ်ၸိုင် မၼ်းၸဝ်ႈတၵ်းပၼ် ဢၼ်ႁူဝ်ၸႂ်မႂ်းမီးဢလူဝ်ႇၼၼ်ႉ လႆႈပျေႉၸုမ်ႇဢေႃႈ။ ႁဝ်းၶႃႈ သူးတွင်းသၵၢပ်ႈသေၵမ်းၶႃႈ။ ၸဝ်ႈထႃႇဝရႃႉၽြႃး ပေႃႈၽြႃးပဵၼ်ၸဝ်ႈ ၸဝ်ႈယေႇသု ၸဝ်ႈၽြႃးႁဝ်းၶႃႈ ဢၼ်သုင်ဢၼ်မျၢတ်ႈတီႈၶႃႈ။ ၵွပ်ႈပိူဝ်ႈသူးၵျေးၸူး တၢင်းလီမင်ႇၵလႃႇ ပေႃႈၽြႃးပဵၼ်ၸဝ်ႈ ႁူမ်သူမ်ႈၵႃႈၼႂ်းႁဝ်းၶႃႈလႄႈ ႁဝ်းၶႃႈလႆႈၵႂႃႇလႆႈမႃး လႆႈယူႇလီၵိၼ်ဝၢၼ် လႆႈႁဵတ်းသၢင်ႈၼႃႈၵၢၼ်တႃငၢၼ်း လႆႈဢသၢၵ်ႈလိပ်းလီလီငၢမ်းငၢမ်း တၢင်ႇၵျေးၸူးၵႃႈတီႈ ပေႃႈၽြႃးပဵၼ်ၸဝ်ႈယႂ်ႇၼႃႇၶႃႈ။ ၸဝ်ႈႁဝ်းၶႃႈ ယင်းပၼ်ဢၶိင်ႇဢၶႂၢင်ႉ ၶိင်ႇယၢမ်းမိူဝ်ႈလဵဝ် ႁဝ်းၶႃႈပဵၼ်ပီႈၼွင်ႉတႆး မီးယူႇၵေႃႉတီႈၵေႃႉတၢင်း ၵေႃႉဝၢၼ်ႈၵေႃႉမိူင်းသေတႃႉၵေႃႈယဝ်ႉ ပဵၼ်ႁူဝ်ၸႂ်ဢၼ်လဵဝ်ၵၼ်သေယဝ်ႉ လႆႈႁူမ်ႈၵၼ်သေယဝ်ႉ ႁဵတ်းဝတ်ႉၵူဝ်းၵွႆႈ ထေႃးပၼႃႇယွင်ႈယေႃး ထေႃးပၼႃႇၸဝ်ႈႁဝ်းယူႇၶႃႈဢေႃႈ။ ၸဝ်ႈႁဝ်းၶႃႈ ယင်းပၼ်ဢၶိင်ႇဢၶႂၢင်ႉဢၼ်လီ တဵမ်မႃးယူႇ 90 ပွၵ်ႈ 192 ပွၵ်ႈ တဵမ်တဵမ်ယဝ်ႉ တၢင်ႇၵျေးၸူး ပေႃႈၽြႃးပဵၼ်ၸဝ်ႈၶႃႈဢေႃႈ။ ၶၢဝ်းယၢမ်းဢၼ်ႁဝ်းၶႃႈ တေသိုပ်ႇ သေယဝ်ႉလႄႈ ယၢင်ႈၵႂႃႇထႅင်ႈတၢင်းၼႃႈ သိုပ်ႇသေယဝ်ႉ ၸဝ်ႈႁဝ်းၶႃႈ ပူင်ပၼ်တၢင်းလီမင်ႇၵလႃႇသေၵမ်း။ ၸဝ်ႈႁဝ်းၶႃႈ ၸုင်သူင်ႇ ဢွၼ်ႁူဝ် လမ်းပျႃႉ ပူႇသင်ႇသေၵမ်းတီႈၶႃႈ။ ၵႃႈၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ၶဝ်ပႃးဝၢင်းပႃး ၶပ်ႉမၢႆဢၸီႇၸႅၼ်ႇ ၵူႈဢၼ်ၵူႈဢၼ်ၵေႃႈ ဢၼ်တေလႆႈႁွင်ႉၵႂၢမ်းယွင်ႈယေႃး ၵႃႈတီႈပေႃႈၽြႃးပဵၼ်ၸဝ်ႈလႄႈ တေလႆႈၶၢမ်ႇသၢၵ်ႈသေႇလႄႈ တေလႆႈသူးတွင်းလဝ်ႈယွၼ်းတၢင်းလီမင်ႇၵလႃႇ ၵႃႈတီႈပေႃႈၽြႃးပဵၼ်ၸဝ်ႈလႄႈ တေလႆႈဢဝ်ၼုၵ်ႈၵပတ်ႉတြႃးတေႃႇၸဝ်ႈၶႃႈ ၽႄႈမႅင်ႇပၼ်ႁဝ်းၶႃႈၼၼ်ႉ ၵႃႈၼိူဝ်သြႃႇသမႃး ၵူႈၵေႃႉၵူႈၵူၼ်း ၵႃႈၼိူဝ်သြႃႇတေႃႇလူင်ႁဝ်းၶႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ ထပ်းထႅင်ႈသေလႄႈ ပူင်ပၼ်တၢင်းလီမင်ႇၵလႃႇလႄႈ ၵႂၢမ်းဢၼ်ဢွၵ်ႇသူပ်းမၼ်းၸဝ်ႈ ႁႂ်ႈလႆႈၽိတ်ႉသိၵ်ႈ ဢၼ်မႃးၵႃႈတီႈၸဝ်ႈႁဝ်းၶႃႈ ယူႇပႃႇယုမ်ႇဢၼ်မႂ်ႇ ဢၼ်မႃးၵႃႈတီႈပေႃႈၽြႃးပဵၼ်ၸဝ်ႈသေၵမ်းတီႈၶႃႈ။ ၵႃႈၼိူဝ်ႁဝ်းၶႃႈ ၵူႈၵေႃႉၵူႈၵူၼ်း ဢၼ်လႆႈထွမ်ႇလႆႈငိၼ်းၵေႃႈ ႁႂ်ႈလႆႈဢဵၼ်ႁႅင်းဢၼ်မႂ်ႇသေယဝ်ႉလႄႈ တၢင်းဢၼ်တေယၢင်ႈၵႂႃႇတၢင်းၼႃႈ တေဢသၢၵ်ႈလိပ်းတၢင်းၼႃႈၼၼ်ႉ တေလႆႈမေႃယၢင်ႈၸွမ်းၼင်ႇ ၼုၵ်ႈၵပတ်ႉတြႃးတေႃႇၸဝ်ႈလႆႈၼၼ်ႉ မႃးသႃႇသေၵမ်းတီႈၶႃႈ။ ၵႃႈၼႂ်းဝၼ်းမိူဝ်ႈၼႆႉ ပီႈၼွင်ႉၵူႈၵေႃႉၵူႈၵူၼ်း ဢၼ်လႆႈၶဝ်ႈပႃးဝၢင်းပႃး ၵႃႈတီႈၼႂ်းၸုမ်းႁဝ်းၶႃႈလႄႈ Facebook Live လႄႈ ၵူႈၵေႃႉၵူႈၵူၼ်းၵေႃႈ ၸဝ်ႈၽြႃးပူင်ပၼ်တၢင်းလီမင်ႇၵလႃႇသေၵမ်းတီႈၶႃႈ။ ဢဝ်ၶပ်ႉမၢႆဢၸီႇၸႅၼ်ႇ တၢင်းဢၼ်ႁဝ်းၶႃႈ လဝ်ႈယွၼ်းသူးတွင်းၼၼ်ႉ သူးတွင်းသၵ်ႉၵပ်ႈ ဢိင်ပိုင်ႈၵႃႈၼႂ်း ၼႃႇမၸိုဝ်ႈသဵင်ၸဝ်ႈသေယဝ်ႉလႄႈ ဢသၢၵ်ႈပိဝ် ၼႂ်းလွင်ႈတၢင်းဢၼ်ႁဵတ်းဝတ်ႉၵူႈၵွႆႈ ပေႃႈၽြႃးပဵၼ်ၸဝ်ႈယူႇၶႃႈဢေႃႈ။ ဢႃႇမဵၼ်ႇ။ ၶိင်ႇယၢမ်းမိူဝ်ႈလဵဝ်ၼႆႉၸိုင် သြႃႇၸၢႆးလူင် တေဢဝ်သဵင်ၵႂၢမ်းသေယဝ်ႉလႄႈ မႃးႁဵတ်းၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈ Praise and Worship ၵႂႃႇယူႇၶႃႈ။ ၽိတ်ႈပၢင်းဢဝ်ထိုင် သြႃႇၸၢႆးလူင်ယူႇၶႃႈ။ ဢေႃႈၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈ ဢၼ်မီးၵူႈတီႈၵူႈလႅၼ် ၵူႈၵေႃႉ ၵေႃႉတီႈတီႈ ၵေႃႉမိူင်းမိူင်းၶႃႈၼႃႇ။ ဝၼ်းမိူဝ်ႈၼႆႉ ၵျေးၸူးမဵတ်ႉတႃႇ ၽြႃးပဵၼ်ၸဝ်ႈ မီးဝႆႉယူႇၼိူဝ်ႁဝ်းၶႃႈသေလႄႈ ႁဝ်းၶႃႈ ဢမ်ႇလႆႈၽႅဝ်တၢင်းလူႉတၢင်းလႅဝ်သေဢမ်ႇၵႃး ႁဝ်းၶႃႈ ယင်းဢသၢၵ်ႈလိပ်းယူႇ တေႃႇထိုင်ဝၼ်းမိူဝ်ႈၼႆႉ ၵျေးၸူးမဵတ်ႉတႃႇ ၽြႃးပဵၼ်ၸဝ်ႈ ယႂ်ႇမျၢတ်ႈၼႃႇၼႆ ဢွၼ်တၢင်း ၶႃႈၶႂ်ႈတွင်ႈတၢင်ႇ ပီႈၼွင်ႉႁဝ်းၶႃႈယူႇၶႃႈၼေႃႈ။ ၶႃႈႁၢင်ႈႁႅၼ်းဝႆႉ ၵႂၢမ်းဢွၼ်ႇပုၵ်ႈၼိုင်ႈ ဝၼ်းမိူဝ်ႈၼႆႉ မိူၼ်ႁဝ်းၶႃႈ တူၵ်းၵိၼ်း မိူဝ်ႈႁဝ်းၶႃႈ ဢမ်ႇမီးတၢင်းမုင်ႈမွင်း သေၸိူဝ်ႉသေပိူင်ၼၼ်ႉၸိုင် ၽြႃးပဵၼ်ၸဝ်ႈ တေႁဵတ်းပၼ်ႁဝ်းၶႃႈယူႇၼႆၶႃႈၼေႃႈ။ တၢင်းဢၼ်ႁဝ်းၶႃႈတေၵႂႃႇၸိူင်ႉႁိုဝ် တေပႆၸိူင်ႉႁိုဝ်ၼႆ ၵႂၢမ်းဢၼ်ၼႆႉ ၽၢႆႇဢင်းၵိတ်ႉဝႃႈ God will make a way ၼႆၶႃႈၼေႃႈ။ ၶႃႈႁဝ်း တိူဝ်ႉၸႂ်ထုၵ်ႇၸႂ်သေ ၶႃႈပိၼ်ႇဝႆႉ ႁႂ်ႈပဵၼ်ၽႃႇသႃႇတႆးၶႃႈၼေႃႈ။ တၢင်းယုပ်ႈယမ်မၼ်းၵေႃႈ တေမီးယူႇၶႃႈ။ ဢၼ်ၶႃႈတေႁွင်ႉဝႆႉၼႆႉၵေႃႈ မၼ်းၵေႃႈ ပေႃးၶႅမ်ႉလႅပ်ႈၵႆၶႃႈၼေႃႈ။ ႁဝ်းၶႃႈ ဢဝ်ဢဵၼ်ဢဝ်ႁႅင်းသေ ယွင်ႈယေႃး ၵုင်ႇမုၼ်ၽြႃးပဵၼ်ၸဝ်ႈ ၵႂႃႇၸွမ်းၵၼ်ၶႃႈ။ ၽြႃးၸဝ်ႈတေႁဵတ်းပၼ် မိူဝ်ႈဢၼ်ဢမ်ႇႁၼ်မီးတၢင်းၵႂႃႇ မၼ်းၸဝ်ႈပွင်ႁဵတ်း ႁဝ်းဢမ်ႇႁၼ်လႆႈ မၼ်းၸဝ်ႈတေႁဵတ်းပၼ်ပုၼ်ႈၶႃႈ မၼ်းၸဝ်ႈၼႄတၢင်းပၼ် ၸၼ်ဢဝ်ၶႃႈႁႂ်ႈမီးၸမ်ၸဝ်ႈ တၢင်းႁၵ်ႉမဵတ်ႉတႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ်။ ၽြႃးၸဝ်ႈတေႁဵတ်းပၼ် မိူဝ်ႈဢၼ်ဢမ်ႇႁၼ်မီးတၢင်းၵႂႃႇ မၼ်းၸဝ်ႈပွင်ႁဵတ်း ႁဝ်းဢမ်ႇႁၼ်လႆႈ မၼ်းၸဝ်ႈတေႁဵတ်းပၼ်ပုၼ်ႈၶႃႈ မၼ်းၸဝ်ႈၼႄတၢင်းပၼ် ၸၼ်ဢဝ်ၶႃႈႁႂ်ႈမီးၸမ်ၸဝ်ႈ တၢင်းႁၵ်ႉမဵတ်ႉတႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ်။ တီႈၼႂ်းထိူၼ်ႇလိုၵ်ႉဢၼ်လီၵူဝ်ၼႃႇ ၸဝ်ႈတေဢွၼ်ႁူဝ် ၼမ်ႉၵိၼ်ၶႃႈတေႁၼ် တီႈဢၼ်ဢမ်ႇမီး ၵၢင်ႁၢဝ်လိၼ်မိူင်းလူႇၵေႃႈ ၶေႃႈၵႂၢမ်းၸဝ်ႈၽြႃးဢမ်ႇပိူင်ႈ ၸဝ်ႈတေႁဵတ်း လွင်ႈဢၼ်မႂ်းမိူဝ်ႈၼၼ်ႉ။ ၽြႃးၸဝ်ႈတေႁဵတ်းပၼ် မိူဝ်ႈဢၼ်ဢမ်ႇႁၼ်မီးတၢင်းၵႂႃႇ မၼ်းၸဝ်ႈပွင်ႁဵတ်း ႁဝ်းဢမ်ႇႁၼ်လႆႈ မၼ်းၸဝ်ႈတေႁဵတ်းပၼ်ပုၼ်ႈၶႃႈ မၼ်းၸဝ်ႈၼႄတၢင်းပၼ် ၸၼ်ဢဝ်ၶႃႈႁႂ်ႈမီးၸမ်ၸဝ်ႈ တၢင်းႁၵ်ႉမဵတ်ႉတႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ် တီႈၼႂ်းထိူၼ်ႇလိုၵ်ႉဢၼ်လီၵူဝ်ၼႃႇ ၸဝ်ႈတေဢွၼ်ႁူဝ် ၼမ်ၵိၼ်ၶႃႈတေႁၼ် တီႈဢၼ်ဢမ်ႇမီး ၵၢင်ႁၢဝ်လိၼ်မိူင်းလူးၵေႃႈ ၶေႃႈၵႂၢမ်းၸဝ်ႈၽြႃးဢမ်ႇပိူင်ႈ ၸဝ်ႈတေႁဵတ်း လွင်ႈဢၼ်မႂ်းမိူဝ်ႈၼၼ်ႉ ၽြႃးၸဝ်ႈတေႁဵတ်းပၼ် မိူဝ်ႈဢၼ်ဢမ်ႇႁၼ်မီးတၢင်းၵႂႃႇ မၼ်းၸဝ်ႈပွင်ႁဵတ်း ႁဝ်းဢမ်ႇႁၼ်လႆႈ မၼ်းၸဝ်ႈတေႁဵတ်းပၼ်ပုၼ်ႈၶႃႈ မၼ်းၸဝ်ႈၼႄတၢင်းပၼ် ၸၼ်ဢဝ်ၶႃႈႁႂ်ႈမီးၸမ်ၸဝ်ႈ တၢင်းႁၵ်ႉမဵတ်ႉတႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ် တၢင်းႁၵ်ႉမဵတ်ႉတႃႇ ဢဵၼ်ႁႅင်းၵူႈဝၼ်း မၼ်းၸဝ်ႈတေႁဵတ်းပၼ် မၼ်းၸဝ်ႈတေႁဵတ်းပၼ်။ ဢေႃႈၶႃႈ ၵႂၢမ်းဢၼ်ၼႆႉ ႁဝ်းၶႃႈဢဝ် မိူဝ်ႈဢၼ်ႁဝ်းၶႃႈ တူၵ်းၵိၼ်းတူၵ်းၽၢၼ် မိူဝ်ႈဢၼ်ႁဝ်းၶႃႈ ဢမ်ႇမီးတၢင်းမုင်ႈမွင်းၼၼ်ႉၸိုင် ၽြႃးပဵၼ်ၸဝ်ႈ တိုၵ်ႉမီးဝႆႉယူႇၸွမ်းႁဝ်းၶႃႈသေ ဢၼ်ႁဝ်းၶႃႈ တေလႆႈႁဵတ်းသၢင်ႈဝႃႈ တၢင်းၼႃႈၸိူင်ႉႁိုဝ်ၼႆၵေႃႈ မၼ်းၸဝ်ႈတေၼႄပၼ်သဵၼ်ႈတၢင်းႁဝ်းၶႃႈ။ ဢၼ်ႁဝ်းၶႃႈ လူဝ်ႇလႆႈဢႃးၵူဝ်းၼႆႉ ပဵၼ်မၼ်းၸဝ်ႈ သူလဵဝ်ပႃးလဵဝ်ၵူၺ်းၼႆၶႃႈ။ ႁဝ်းၶႃႈ ဢဝ်ၵႂၢမ်းၼႆႉသေ ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈ ၵေႃႈၸမ်ႉၵၼ်ၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵူႈၵေႃႉသေၵမ်းၶႃႈ။ ဢႃႇမဵၼ်ႇ။ မီးတၢင်းဢၼ်ၶွပ်ႈၸႂ်ယႂ်ႇထိုင် ၵႃႈၼႂ်းသြႃႇၸၢႆးလူင် ယႂ်ႇယႂ်ႇၼမ်ၼမ်ၶႃႈ။ ႁႂ်ႈၽြႃးပဵၼ်ၸဝ်ႈ သိုပ်ႇသေလႄႈ ပၼ်တၢင်းလီသေၵမ်းၶႃႈ။ ၶိင်ႇယၢမ်းမိူဝ်ႈလဵဝ်ၼႆႉၸိုင် ပုၼ်ႈတႃႇ သႃႇသၼႃႇတႆးႁဝ်းၶႃႈ တေႁူႉၸၵ်းပေႃႈၽြႃးပဵၼ်ၸဝ်ႈ ဢိၵ်ႇတင်းဝၢၼ်ႈမိူင်းႁဝ်းၶႃႈ လႆႈထူပ်းၺႃးတၢင်းၽေး တၢင်းဢၼ်သုၵ်ႉသၵ်ႉယုင်ႈယၢင်ႈၼမ်ၼမ် ပုၼ်ႈတႃႇတေလႆႈ လဝ်ႈယွၼ်းတၢင်းလီမင်ႇၵလႃႇၵႃႈတီႈၽြႃးပဵၼ်ၸဝ်ႈၼၼ်ႉၸိုင် ပျေႉပျေႉၸုမ်ႇၸုမ်ႇၼၼ်ႉၸိုင် ၽိတ်ႈပၢင်းဢဝ်ထိုင် သြႃႇၸၢႆးမူၼ်းယူႇၶႃႈ။ တေမႃးသူးတွင်းလဝ်ႈယွၼ်းတၢင်းလီၵႂႃႇယူႇၶႃႈ။ ပေႃးသေၵေႃႉသေၵူၼ်း မီးလွင်ႈတၢင်းဢၼ်ၶႂ်ႈႁႂ်ႈတၢင်ႇပျႃးၼႄ သူးတွင်းလႆႈပၼ်ၼၼ်ႉၸိုင် တၢင်ႇပျႃးမႃးလႆႈယူႇၶႃႈ။ ဢေႃႈၶႃႈ ၶႃႈၵေႃႈၶႂ်ႈယွၼ်းတၢင်ႇ ဢၼ်သူးတွင်းၶႃႈၼေႃႈ။ ပူၼ်ႉမႃးမိူဝ်ႈပီသွင်ပီၼႆႉ ၶႃႈႁဵတ်းၵၢၼ်ၸွမ်းပိူၼ်ႈၶႃႈၼေႃႈ။ ႁဵတ်းၵၢၼ်ၸွမ်းပိူၼ်ႈႁေ ႁဵတ်းတၢင်းတႂ်ႈပိူၼ်ႈၶႃႈၼေႃႈ။ တေႃႈလဵဝ်ၼႆႉ ၶႃႈၶိုၼ်း မိူၼ်ၸိူင်ႉၼင်ႇဝႃႈ ၵူဝ်ပၢၼ်ႇသီးပွႆး ႁဵတ်းတူဝ်ၸဝ်ႈ ၶႂ်ႈပဵၼ်တူဝ်ၸဝ်ႈၵဝ်ႇႁေ ထိန်းချုပ် တင်းမူတ်းၼႆၶႃႈၼေႃႈ။ ၶဝ် ရီႇၵျိတ်ႉသတႃႇ ဝႆႉဢၼ်ၶႃႈၼေႃႈ။ တႃႇ ရီႇၵျိတ်ႉသတႃႇ မိူၼ်ၼႆၶႃႈၼေႃႈ။ ဢၼ်ၼႆႉတႄႉ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇၶႃႈၼေႃႈ။ ဢၼ်လွင်ႈတႃႇတေႁဵတ်းသၢင်ႈတၢင်းၼႃႈၵေႃႈ ၵေႃႉလဵဝ်ၵူၺ်း တေလႆႈ တႃႇဝုၼ်ႇၶၢၼ်ႇတင်းမူတ်း ဢဝ်တႃႇဝုၼ်ႇတင်းမူတ်းၶႃႈၼေႃႈ။ လွင်ႈၸိူဝ်းၼႆႉၶႃႈ ၽြႃးပဵၼ်ၸဝ်ႈပၼ်တၢင်းလီၶႃႈၼေႃႈ။ ဢၼ်လူဝ်ႇႁဵတ်းမႃးၵေႃႈ ၶႃႈယုမ်ႇယမ်ဝႃႈ တေလိူင်ႇမႃးယူႇ ၵၢၼ်ၵေႃႈ တေၼမ်မႃးယူႇၼႆၶႃႈၼေႃႈ။ လွင်ႈၼႆႉ ၶႅၼ်းတေႃႈ ယွၼ်းသူးတွင်းပၼ်ဢိတ်းၶႃႈ။ ဢေႃႈၶႃႈ ၼေႃႈ မႂ်ႇသုင်ၶႃႈ။ တူဝ်ၶႃႈၵေႃႈ ၶႂ်ႈႁႂ်ႈသူးတွင်းပုၼ်ႈၼေႃႈ ၵူၼ်းမိူင်းတႆး မိူင်းမၢၼ်ႈ ဢၼ်မႃးႁဵတ်းၵၢၼ်တီႈၼႂ်းမိူင်းထႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၵူၼ်းလူင်မိူင်းမၢၼ်ႈႁဝ်း မၼ်းတေႃႇဝီႇသႃႇ ပၢၼ်ၼႆႉ တင်းပဵၼ် တင်းဢၼ်ယၢပ်ႇၽိုတ်ႇယူႇၼေႃႈ။ ၶႂ်ႈသူးတွင်းပုၼ်ႈ လွင်ႈၼႆႉၽွင်ႈၶႃႈ။ ယဝ်ႉၵေႃႈ တင်းယုမ်ႇမၢတ်ႈပီႈၼွင်ႉႁဝ်းၶႃႈၽွင်ႈၶႃႈၼေႃႈ။ ၼင်ႇႁိုဝ်တေ မီးတၢင်းဢၼ်ပႅၵ်ႇပိူင်ႈၵႂႃႇၼေႃႈ ႁႂ်ႈမီးတၢင်းဢၼ်ယုမ်ႇမၢတ်ႈမၼ်ႈၵႅၼ်ႇၶႃႈၼေႃႈ။ ၶႂ်ႈႁႂ်ႈပီႈၼွင်ႉႁဝ်းယူႇတီႈလႂ်ၵေႃႈ ဢၼ်ယူႇၼႂ်းမိူင်းထႆးၼၼ်ႉၶႃႈၼေႃႈ တေလႆႈ တိတ်းၸွမ်းၽြႃးပဵၼ်ၸဝ်ႈဢၼ်မၼ်ႈဢၼ်မႅၼ်ႈ လႄႈ ႁဵတ်းၸွမ်းတြႃးၽြႃးပဵၼ်ၸဝ်ႈဢၼ်မၼ်ႈဢၼ်မႅၼ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈသူးတွင်းပုၼ်ႈဢိတ်းၼိုင်ႈၶႃႈ။ ၵွၼ်ႇ။ ၶႃႈၵေႃႈ ၶႂ်ႈသူးတွင်းပုၼ်ႈ လုၵ်ႈပၢႆႈလူင်းၶႃႈၼေႃႈ၊ တီႈလႂ်ၵႃႈၸဵင်းတုင် တီႈလႂ်ၵႃႈၽႃ ၵိူတ်ႇလုၵ်ႈၶႃႈၼေႃႈ၊ ဢၢပ်ႈဝႅင်ႇၽြႃးပဵၼ်ၸဝ်ႈၼေႃႈ၊ ပဵၼ်ၸိူင်ႉႁိုဝ်ၵေႃႈၼေႃႈ၊ ပိၵ်ႉသမ်ႉဝႃႈ ပဵၼ်ၵွၼ်ႇယူႇၵႆ သီႇယုင်ႇႁူင်းယႃ ယူႇမိူင်းယၢင်း သိမ်းဝႃႈ ယူႇတီႈမိူင်းယၢင်း ၸၢင်ႈႁဵတ်းပၢၼ်ၵေႃႈ တီႈလႂ်ၵႃႈၸဵင်းတုင်လႄႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ ဢၢပ်ႈၼႂ်းၽြႃးပဵၼ်ၸဝ်ႈ သူးတွင်းပုၼ်ႈ ၶဝ်သွင်ၵေႃႉၽူဝ်မေး တီႈမီးတၢင်းဢၼ်ႁတ်းႁၢၼ် တီႈမီးၸႂ်ၵူဝ်လႄႈ ဢၢပ်ႈဝၢင်းၼႂ်းၽြႃးပဵၼ်ၸဝ်ႈ လုမ်းလုမ်းၼၼ်ႉၼေႃႈ။ သူးတွင်းပုၼ်ႈ ၶဝ်သွင်ၵေႃႉၽူဝ်မေး လုၵ်ႈၸၢႆးလူင်းၶႃႈ ၶႃႈၼေႃႈ။ ၸိုဝ်ႈသင်ဢႃႈ။ လုၵ်ႈပၢႆႈၼၼ်ႉၼႃႇ ၸၢႆးၼၢင်းတေႃႇတေႃႇဢႃႈၼေႃႈ။ ၶဝ်သွင်ၵေႃႉၽူဝ်မေး ၸၢႆးမူင်းယိင်းလႄႈ ၼၢင်းတေႃႇတေႃႇ ၶဝ်တီႈၵႃႈၽႃမီးလုၵ်ႈ သီႇယုင်ႇၸဵင်းတုင်။ ဢူဝ်ႇၶေႇၶႃႈ တၢင်းၸေးၸူးယႂ်ႇၶႃႈ။ ဢေႃႈ ၸွင်ႇမီးထႅင်ႈၶႃႈ။ ဢေႃႈၶႃႈ ႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ သူးတွင်းတီႈၽြႃးပဵၼ်ၸဝ်ႈ သေၵမ်းၶႃႈ။ ပေႃႈၽြႃးပဵၼ်ၸဝ်ႈ ဢၼ်သုင်ဢၼ်မျၢတ်ႈ၊ ပေႃႈၽြႃးပဵၼ်ၸဝ်ႈ ဢၼ်ၽၢၼ်ႇသၢင်ႈႁဵတ်းပဵၼ် ၵၢင်ႁၢဝ်လႄႈလိၼ်မိူင်း၊ ပေႃႈၽြႃးပဵၼ်ၸဝ်ႈ ဢၼ်လုမ်းလႃး မဵတ်ႉတႃႇ ဢၼ်ယွင်ႈယေႃး တၢင်ႇၵျေးၸူးသဝ်းၶႃႈ ဢမ်ႇသုတ်းဢမ်ႇသဵင်ႈၼႆတီႈၶႃႈ။ ၵွပ်ႈပိူဝ်ႈမဵတ်ႉတႃႇၵရုၼႃႇသဝ်းၶႃႈ၊ ၵွပ်ႈပိူဝ်ႈတၢင်းႁၵ်ႉသဝ်းၶႃႈ၊ ၵွပ်ႈပိူဝ်ႈသဝ်းၶႃႈ တူၺ်းထိုင်လုမ်းလႃးႁၵ်ႉသႃလႄႈ ထိုင်ယၢမ်းမိူဝ်ႈလဵဝ်ၵေႃႈ ႁဝ်းၶႃႈလႆႈဢသၢၵ်ႈလိပ်း လႆႈၵႂႃႇမႃးတူင်ႉၼိုင်တီႈသဝ်းၶႃႈ သေဢမ်ႇၵႃး ယင်းၶၢမ်ႇထိုင်ၶိုၼ်းၵေႃႈ ႁဝ်းၶႃႈတင်းလႆႈၼွၼ်း တႂ်ႈႁူမ်ႈပိၵ်ႇမဵတ်ႉတႃႇသဝ်း တၢင်းပႆ တႂ်ႈႁူမ်ႈပိၵ်ႇမဵတ်ႉတႃႇသဝ်းၶႃႈ လႆႈတိုၼ်ႇမႃး လႆႈဢသၢၵ်ႈလိပ်း လႆႈႁၼ်မိူဝ်ႈဝၼ်းဢၼ်မႂ်ႇ ဢၼ်သဝ်းၶႃႈ မႄးႁႂ်ႈပုၼ်ႈတႃႇႁဝ်းၶႃႈယူႇယဝ်ႉလႄႈ မီးတၢင်းတၢင်ႇၵျေးၸူးသဝ်းၶႃႈယူႇၶႃႈဢေႃႈ။ ဝႆႉဢမ်ႇၵႃး ႁဝ်းၶႃႈတင်းလႆႈဢၶိင်ႇဢၶႂၢင်ႉ ႁဝ်းၶႃႈတင်းမီးၸႂ်ႁူဝ်ၸႂ် ႁဝ်းၶႃႈတင်းၶုၵ်းၸႂ်လႆႈ ဝၼ်းဢၼ်ႁဝ်းၶႃႈတေလႆႈႁဵတ်းဝတ်ႉၵူဝ်းၵွႆႇ တီႈသဝ်းၶႃႈတေလႆႈထွမ်ႇၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈ ၵႃႈတီႈၼႂ်းဢွၼ်ႇလၢႆး ၵႃႈတီႈၼႂ်း WSCN ႁဝ်းၶႃႈယူႇလႄႈ မီးတၢင်းတၢင်ႇၵျေးၸူးသဝ်းၶႃႈ ယၢင်ႇၼႆလႄႈၶႃႈဢေႃႈ။ ႁဝ်းၶႃႈမီးဢပျတ်ႈၼမ်ၼႃႇ ၶႅၼ်းတေႃႈ ပေႃးလႆႈဢပျတ်ႈႁဝ်းၶႃႈသေၵမ်းၼႆၶႃႈ။ တၢင်းႁဝ်းၶႃႈ ဢမ်ႇပိၵ်ႉဢမ်ႇၸုမ်ႈ ၶႅၼ်းတေႃႈ ပေႃးလႆႈဢပျတ်ႈႁဝ်းၶႃႈသေၵမ်းၼႆၶႃႈ။ မၢင်ပွၵ်ႈ ႁဝ်းၶႃႈမီးၸႂ်သၽေႃး တၢင်းဢၼ်ၶေႉၶဵင်ႇၵၼ် တၢင်းဢၼ်မီး ဢမ်ႇၼႃႇလူဝ်ႇၵၼ် တၢင်းဢၼ်ႁဝ်းၶႃႈမီးၸႂ်သၽေႃး ဢၼ်ဢမ်ႇလီ ၸိူင်ႉၼၼ်ၵေႃႈ ႁဝ်းၶႃႈယွၼ်းတွင်းပၢၼ်ႇၵႃႈတီႈသဝ်းၶႃႈယူႇ။ ႁႂ်ႈႁဝ်းၶႃႈယူႇလီၵိၼ်ဝၢၼ် ႁႂ်ႈႁဝ်းၶႃႈ မူတ်းသႂ် မိူၼ်ၸိူင်ႉၼင်ႇသဝ်းၶႃႈ မူတ်းၸၢင်ႇၼၼ်ႉ ထႅင်ႈပၼ်သေၵမ်း။ ၵေႃႈပဵၼ်ယၢင်ႇလီၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးႁွတ်ႈၽႅဝ်ၵႃႈတီႈၼႂ်း ၸုမ်း ၵႃႈတီႈၼႂ်းဢွၼ်ႇလၢႆးၼႆႉၶႃႈဢေႃႈ။ တၢင်းႁဝ်းၶႃႈလူဝ်ႇႁဵတ်းဝတ်ႉၵူဝ်းၵွႆႇ ၶႅၼ်းတေႃႈ သဝ်းၶႃႈ ပေႃးၸႂ်ဝိၺိၺ်ႇမူတ်းၸၢင်ႇၸဝ်ႈသေလႄႈ လူင်းမႃးၵိင်ႇဝၢပ်ႇဢွၼ်ႁူဝ်တိၼ် ဢၼ်တၢင်းဢၼ်ႁဝ်းၶႃႈႁဵတ်းဝတ်ႉၵူဝ်းၵွႆႇၼႆႉသေၵမ်းလီၶႃႈ။ ဝႃႈပဵၼ်ယၢင်ႇလီၶႃႈ။ ႁဝ်းၶႃႈ ပဵၼ်ၵေႃႉတီႈလီ ၵေႃႉတၢင်းတၢင်း မိူင်းဢမ်ႇမိူၼ်ၵၼ်ၶႃႈ။ တၢင်းယူႇတီႈသဝ်းႁဝ်းၶႃႈ ဢမ်ႇမိူၼ်ၵၼ် သေတႃႉၵေႃႈ ႁဝ်းၶႃႈလႆႈမႃးပွင်ၵၼ် ၸူးတုမ်တုမ်ၵၼ် ၸႂ်လႆႈႁဵတ်းဝတ်ႉၵူဝ်းၵွႆႇ တီႈသဝ်းၶႃႈ။ ၽြႃးဢၼ်သုင်ဢၼ်မျၢတ်ႈ ၽြႃးဢၼ် သူႇလဵဝ်ပႃးလဵဝ်ၼႆႉလႄႈ မီးတၢင်းဢၼ်ယွင်ႈယေႃး တၢင်ႇၵျေးၸူးသဝ်းၶႃႈ သေဢမ်ႇၵႃး သဝ်းၶႃႈ တင်းလိူၵ်ႈၵဵပ်းဢဝ်ႁဝ်းၶႃႈ ႁႂ်ႈပဵၼ်လုၵ်ႈလၢင်းသဝ်းၶႃႈလႄႈ တၢင်ႇၵျေးၸူးသဝ်းၶႃႈယူႇၶႃႈဢေႃႈ။ ဝႃႈဢမ်ႇပႃးသဝ်းၶႃႈၼၼ်ႉသေၼႆ ဢသၢၵ်ႈတၢင်းႁဝ်းၶႃႈ ဢၼ်ႁဝ်းလူဝ်ႇၵႂႃႇလူဝ်ႇပႆ လူဝ်ႇႁဵတ်းလူဝ်ႇသၢင်ႈၼႆႉ ပဵၼ်တၢင်းဢၼ်ယၢပ်ႇၽိုတ်ႇယူႇ ဢမ်ႇပွင်ႇလွင်ႈၵႃႈသင် ႁဝ်းၶႃႈလူဝ်ႇသဝ်းၶႃႈ ၵူႈၶိင်ႇၵူႈယၢမ်းၶႃႈ။ ဝႃႈပဵၼ်ယၢင်ႇလီၶႃႈ။ ၶႂ်ႈသူးတွင်းပုၼ်ႈတႃႇ ဝၢၼ်ႈမိူင်းႁဝ်းၶႃႈ ဢွၼ်တၢင်းၶႃႈဢေႃႈ။ ဝႃႈပဵၼ်ၸဝ်ႈ ဝၢၼ်ႈမိူင်းႁဝ်းၶႃႈ ပဵၼ်ၸိူင်ႉၼင်ႇႁိုဝ်ၵေႃႈ သဝ်းၶႃႈ ႁူႉႁၼ်ယူႇယဝ်ႉၶႃႈဢေႃႈ။ ဢမ်ႇႁိုင်ဢမ်ႇၼၢၼ်း သဝ်းၶႃႈ မႄးႁႂ်ႈပုၼ်ႈတႃႇႁဝ်းၶႃႈ ဢၼ်လီဢၼ်ငၢမ်းယူႇၼႆႉ ႁဝ်းၶႃႈယုမ်ႇမၢတ်ႈယူႇၶႃႈဢေႃႈ။ မိူၼ်ၸိူင်ႉၼင်ႇ ၵတိသဝ်းၶႃႈ ၼုၵ်ႈၵပၢတ်ႈတေႃႇသဝ်းၶႃႈ မီးဝႆႉ ယွၼ်းတႃႉ ပေႃးယွၼ်းၸင်ႇတၵ်းလႆႈဢေႃႈ။ ႁႃတႃႉ ပေႃးႁႃသိူၼ် တၵ်းထူပ်းဢေႃႈ တူၺ်းၽၵ်းတူတႃႉ သဝ်းၶႃႈ လဵဝ်ၶႃႈၼၼ်ႉ ႁဝ်းၶႃႈၵေႃႈ ၺွပ်းၵမ် ဢိင်ပိုင်ႈၵႃႈတီႈ တီႈသဝ်းၶႃႈလႄႈ ႁဝ်းၶႃႈသူးတွင်း တီႈသဝ်းၶႃႈ ႁိုင်တၢၼ်ႇမႃးတၢၼ်ႇတၢၼ်ႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဝၢၼ်ႈမိူင်းႁဝ်းၶႃႈ တေပဵၼ်ၸိူင်ႉၼင်ႇႁိုဝ် ပဵၼ်မႃးၸိူင်ႉၼင်ႇႁိုဝ်ၵေႃႈ သဝ်းၶႃႈ ဢမ်ႇလႃႉဢမ်ႇပႅတ်ႈ တူၺ်းထိုင်ယူႇယဝ်ႉၼႆ ႁဝ်းၶႃႈယုမ်ႇယမ်ယူႇ။ ဢမ်ႇႁိုင်ဢမ်ႇၼၢၼ်း ႁဝ်းၶႃႈတေလႆႈပူၼ်ႉလွတ်ႈယူႇၼၼ်ႉၼႆ ႁဝ်းၶႃႈယုမ်ႇယမ်ယူႇၶႃႈဢေႃႈ။ ဝႃႈပဵၼ်ၸဝ်ႈလီၶႃႈ ဢၶျိၼ်ႇၼီႇမဵဝ်းလႂ်သေဢမ်ႇဝႃႈ ၵူၼ်းဢၼ်တုၵ်ႉၶသင်လႄႈ ၼၼ်ႉၵေႃႈ ၼင်ႇႁိုဝ်တေလႆႈမီးတၢင်းဢၼ်ဢူတ်းၸႂ်ယိူၼ်ႉၶမ်ႈ ဢဝ်ဢဵၼ်ႁႅင်းၵႃႈတီႈသဝ်းၶႃႈလႄႈ ၼၼ်ႉၵေႃႈ သဝ်းၶႃႈ မႃးၸွႆႈထႅမ်မၼ်းသေၵမ်းၶႃႈ။ မၢင်ၵေႃႉမၢင်ၵူၼ်းၵေႃႈ လႆႈပႆလႆႈမႅပ်ႈ ၵွပ်ႈပိူဝ်ႈသိုၵ်း ၵွပ်ႈပိူဝ်ႈ ၺွပ်းၵူၼ်း ၵွပ်ႈပိူဝ်ႈၶႃႈၵူၼ်း ႁႅမ်ၵူၼ်း ၵူၼ်းၸိူဝ်းၼႆႉ လႆႈပၢႆႈၼမ်ၼႃႇၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈၵေႃႈ ဢၼ်လႆႈပၢႆႈသိုၵ်းပၢႆႈသိူဝ် လႆႈသိူင်ႇမႅပ်ႈ ၵူႈၵေႃႉၵူႈၵူၼ်း ၶႂ်ႈသူးတွင်းပၼ်ၶဝ်ယူႇ။ ၶဝ်ၵေႃႈပဵၼ်ၵူၼ်း ၶဝ်ၵေႃႈပဵၼ်ၸဝ်ႈ ပဵၼ်လုၵ်ႈလၢင်းတပႄးသၢဝ်ၶႃႈလႄႈ သၢဝ်ၶႃႈ ၶႅၼ်းတေႃႈ တူၺ်းထိုင်ပၼ်ၶဝ်သေၵမ်း။ ဝိၺိၺ်ႇၶဝ်ၼၼ်ႉၵေႃႈ တႃႇတေလႆႈတၢင်းၵႄႇၶျွတ်ႈၼၼ်ႉၵေႃႈ သၢဝ်ၶႃႈ ဢွၼ်ႁူဝ်ထူၼ်းၼႃႈ ၵူၼ်းဢၼ်ႁဵတ်းၵၢၼ်ဢမူႉတေႃႇၽြႃးပဵၼ်ၸဝ်ႈလႄႈ ၶေႃဢွင်ႇမၢၼ်လၢတ်ႈပၼ်သေၵမ်း။ ၵေႃႉဢၼ်ပၢႆႈသိုၵ်းပၢႆႈသိူဝ် ၵေႃႉဢၼ်လႆႈသုမ်းႁေႃသုမ်းႁိူၼ်း လႆႈသုမ်းပီႈပီႈၼွင်ႉၼွင်ႉ လႆႈသုမ်းၵူႈၸိူဝ်ႉၵူႈမဵဝ်းၵေႃႈ မီးၼမ်ၼႃႇၶႃႈ။ ၶႅၼ်းတေႃႈ သၢဝ်ၶႃႈ တူၺ်းထိုင်လုမ်းလႃးၶဝ်သေလႄႈ တၢၼ်ႈၶဝ်လူဝ်ႇၵိၼ်လူဝ်ႇၶူပ်း တၢၼ်ႈၶဝ်လူဝ်ႇ ႁဝ်းၶႃႈလႆႈႁၼ် ၵွပ်ႈပိူဝ်ႈဢဵင်ႇသၼ်ႇ ၵွပ်ႈပိူဝ်ႈမုင်ႇတၢႆး ၵွပ်ႈပိူဝ်ႈဢၼ်ယေႃးၵႃႇဢၼႃႇတယႃႉ ၵွပ်ႈပိူဝ်ႈၼၼ်ႉ မီးလၵ်ႉၶၼႃႇ ၵူႈၸိူဝ်ႉၵူႈမဵဝ်း ၵူႈဢၼ်ဢၼ်ၼၼ်ႉလႄႈ ဝႃႈပဵၼ်ၸဝ်ႈတီႈၶႃႈ တႃႇဢၼ်သၢဝ်ၶႃႈ တီႈပေႃႇမႃး ၶႃႈယုမ်ႇယမ်ယူႇ ႁဝ်းၶႃႈလႆႈႁူႉလႆႈႁၼ် ၼႂ်းၵၢၼ်ၽိုၵ်းၵၢၼ်ပၢႆႈတေႃႇၽြႃးပဵၼ်ၸဝ်ႈ ႁဝ်းၶႃႈၵူႈၵူၼ်း ၵေႃႉဢၼ်ယုမ်ႇမၢတ်ႈ ဢၼ်လႆႈတူဝ်ႈတၢၼ်းသေဢမ်ႇၵႃး ၵေႃႉဢၼ်ဢမ်ႇယုမ်ႇလမၢတ်ႈ ဢမ်ႇပႆႇႁူႉၸၵ်းသၢဝ်ၵၼ်ၼၼ်ႉၵေႃႈ ၼင်ႇႁိုဝ်တေလႆႈႁူႉၸၵ်း ငိၼ်းထွမ်ႇၼႂ်းၵၢၼ်ပၢႆႈတေႃႇၽြႃးပဵၼ်ၸဝ်ႈလႄႈ ၼၼ်ႉၵေႃႈ သၢဝ်ၶႃႈ ၸွႆႈၼွမ်းၵၼ်မၼ်းသေၵမ်းၶႃႈ။ ဢၼ်ၼၼ်ႉ ၶႃႈသူးတွင်းၼႆႉ ယႃႇပေႁႂ်ႈပဵၼ်ဢလူဝ်ႇႁဝ်းၶႃႈ ႁႂ်ႈပဵၼ်ဢလူဝ်ႇသၢဝ်ၶႃႈ ၵူႈဝဵင်းသေၵမ်း။ ဝႃႈပဵၼ်ၸဝ်ႈတီႈၶႃႈ ယၢမ်းလဵဝ် ၶႃႈသူးတွင်း ပုၼ်ႈတႃႇပီႈၼွင်ႉ ၸိူဝ်ႉၶိူဝ်းတႆးႁဝ်းၶႃႈယူႇၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ တႃႇတေလႆႈငိၼ်းထွမ်ႇၼႂ်းၵၢၼ်ပၢႆႈတေႃႇၽြႃးပဵၼ်ၸဝ်ႈၵေႃႈ သၢဝ်ၶႃႈ မႃးၸႂ်ႉတႄႉမၼ်းသေၵမ်း။ ၵူၼ်းၼမ်ၼႃႇ မီးတၢင်းဢၼ် ယူႇၼႂ်းလပ်းသိင်ႇၶႃႈဢေႃႈ။ ၵွၼ်ႇ ဢွၵ်ႇမႃး ပၢႆႈတေႃႇၽြႃးပဵၼ်ၸဝ်ႈ ဢွၼ်ႇလၢႆးၶဝ် သေဢမ်ႇၵႃး ၵွၼ်ႇႁေႃး ဢွၵ်ႇမႃးလၢတ်ႈၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈ တီႈသိူင်ႇၸိုင်ႈဝၢၼ်ႈမိူင်း ဢိူင်ႇၼိုင်ႈယဝ်ႉဢိူင်ႇၼိုင်ႈ ဢၼ်ၵႂႃႇသေလႄႈ ႁေႃးဢွၵ်ႇမႃးလၢတ်ႈၼၼ်ႉၵေႃႈ မီးၼမ်ၶႃႈၶႃႈ။ လႅင်းပိူင်းၶဝ် မီးဢၼ်ၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉၵေႃႈ ဢၼ်ၼႆႉ လႆႈၶိုၼ်ႈထိုင်သေလႄႈ ၵူၼ်းဢၼ်ထွမ်ႇၼၼ်ႉ တေလႆႈႁူႉပွင်ႇလႅင်း ၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈ ၶႂ်ႈပုၼ်ႈမႃးသေဢမ်ႇၵႃး ၵေႃႉဢၼ်ႁေႃးဢွၵ်ႇမႃးလၢတ်ႈ ၼူၵ်ႉၵပၢတ်ႈတေႃႇၽြႃးပဵၼ်ၸဝ်ႈ သြႃႇထုၼ်းသဵင်ၶဝ် ဢိတ်းလူၺ်ႈတၢင်းဢၼ်ၶဝ်ၵႂႃႇမႃး မူႇၸုမ်းၶဝ်ၼၼ်ႉၵေႃႈ ၶႂ်ႈသူးတွင်းပၼ်ၶဝ်ယူႇၶႃႈဢေႃႈ။ သြႃႇမႄႈဢွင်ႇၶဝ်လႄႈ သြႃႇမႃးမူၺ်ၶဝ်လႄႈ ဢိတ်းလူၺ်ႈ သြႃႇသၢႆငိုၼ်းၶဝ် တင်းႁေႃတင်းႁိူၼ်းၵေႃႈ သူးတွင်းသူင်ႇမႅတ်ႉတႃႇပၼ်ၶဝ်ယူႇ။ ၶဝ်ၵေႃႈမီးတၢင်းႁၵ်ႉမႅတ်ႉတႃႇ သေၵမ်းၼႆၶႃႈ။ ၶႂ်ႈသူးတွင်းပၼ် သြႃႇၸၢႆးၼွင်ႉယူႇၶႃႈဢေႃႈ။ တၢင်းဢၼ်မၼ်းဢဵၼ်ဢၢၼ်း တၢင်းဢၼ်မၼ်းႁႂ်ႈတႃႇပီႈၼွင်ႉတႆးၼၼ်ႉၵေႃႈ ႁႂ်ႈလႆႈၶိုၵ်ႉထိုင်ထိုင်သေလႄႈ ႁႂ်ႈလႆႈဢွင်ႇမႅင်ႇထၢင်ႇသႃႇ တီႈၼႂ်းသၢဝ်ၼၼ်ႉၼေႃႈ။ သၢဝ်ၶဝ်မႃးၸွႆႈထႅမ်မၼ်းသေၵမ်းၼႆၶႃႈ။ လူဝ်ႇၶႃႈ လူဝ်ႇသုင်းတိုၼ်း တီႈဢၼ်ဢမ်ႇပႆႇမီးၸိူဝ်းၸဝ်ႈ တီႈၼမ်ႉၸၢင်လႄႈ တီႈဢၼ်တၢင်ႇဢိူင်ႇတၢင်ႇတီႈလႂ် သေဢမ်ႇဝႃႈ သၢဝ်ၶႃႈ မႃးၸွႆႈထႅမ်မၼ်းသေၵမ်း။ ၵေႃႉဢၼ်မီးတၢင်းဢၼ်ယုမ်ႇမၢတ်ႈၸႂ်လႄႈ ပွင်ၽွင်ႈၵၼ် သူးလုမ်းတုမ်ၵၼ် ႁဵတ်းဝတ်ႉၵူဝ်းၵွႆႇၼၼ်ႉ သၢဝ်ၶႃႈ ထုၵ်ႇၸႂ်ၸိူၵ်ႈၸႂ်ယူႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢၼ်ၶဝ်မီးတီႈလႂ် သေဢမ်ႇဝႃႈ ၵူၼ်းသီႇႁႃႈႁူၵ်းၵေႃႉ ၶဝ်ပွင်ၽွင်ႈၵၼ်သေလႄႈ ႁဵတ်းဝတ်ႉၵူဝ်းၵွႆႇၼၼ်ႉၵေႃႈ သၢဝ်ၶႃႈ ယိၼ်းထွမ်ႇသေလႄႈ ႁႂ်ႈပဵၼ် ငဝ်ႈႁၵ်ႉ ၸိူဝ်းၸဝ်ႈလႆႈမႃးၼၼ်ႉၵေႃႈ သၢဝ်ၶႃႈ မႃးၸွႆႈထႅမ်မၼ်းသေၵမ်း။ ၵွၼ်ႇဢွၼ်ႁူဝ် တီႈၼႂ်းၼႃႈၵၢၼ်သႃႇသၼႃႇတႆးႁဝ်းၶႃႈ ၽႂ်ပႆဢွၵ်ႇၶူင်း ၽႂ်ပွတ်းႁွင်ႇပွတ်းၸၢၼ်း ၵူႈၵူၼ်းၵေႃႈ ၵူၼ်းဢွၼ်ႁူဝ်ၵူႈၵေႃႉၵေႃႈ ၼင်ႇႁိုဝ်လႆႈမီးၸႂ်သၽေႃး ဢဵၼ်ႁႅင်းဝိၺိၺ်ႇတီႈသၢဝ်ၶႃႈသေလႄႈ ဢွၼ်ႁူဝ်ထူဝ်းၼႃႈ ၼႂ်းၼႃႈၵၢၼ်တၢင်းငၢၼ်းသၢဝ်ၶႃႈလႄႈၼၼ်ႉၵေႃႈ သၢဝ်ၶႃႈ မႃးၸွႆႈထႅမ်သေၵမ်းၼႆၶႃႈ။ ပီႈၼွင်ႉတႆး ၵူၼ်းဢွၼ်ႁူဝ် ၵူႈၵေႃႉၵူၼ်း တီႈၼႂ်း တီႈၼိုင်ႈ တၢင်းလႂ်တၢင်းၼိုင်ႈ ၼင်ႇႁိုဝ်တေလႆႈပဵၼ်ဢွမ်လွမ်ႉၽွမ်ႉၵၼ် ပဵၼ်ဢၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဢွၼ်ႁူဝ်ထူဝ်းၼႃႈ ၵႂႃႇလႄႈၼၼ်ႉၵေႃႈ သၢဝ်ၶႃႈပၼ် ၸႂ်သၽေႃး ဢၼ်ၼိုင်ႈဢၼ်လဵဝ်ၵၼ်သေၵမ်းၼႆၶႃႈ။ ပေႃးဝႃႈပဵၼ်ၸဝ်ႈတီႈၶႃႈ ၶႂ်ႈသူးတွင်းပၼ် ပီႈၼွင်ႉတႆး ဢၼ်ၶဝ်ယူႇတီႈၸဵင်းမႆႇ ၸဵင်းႁၢႆး ဢၼ်ယူႇမိူင်းထႆးၸိူဝ်းၼၼ်ႉၶႃႈ။ ၶဝ်ၵေႃႈ ဢမ်ႇႁိုင်ဢမ်ႇၼၢၼ်း ၶဝ်ဝႃႈတေလႆႈႁဵတ်းပီႈၼွင်ႉ ၶွၼ်ႇၾရႅၼ်ႉ ၼႆ လႆႈငိၼ်းသဵင်ၸိူဝ်းၼၼ်ႉၶႃႈ။ ဢေႃႈ တႃႇတေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တီႈၼႂ်းသႃႇသၼႃႇ တီႈၼႂ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တီႈၼႂ်းသၢဝ်ၶႃႈၼၼ်ႉၵေႃႈ သၢဝ်ၶႃႈ မႃးၸွႆႈထႅမ်မၼ်းသေၵမ်း။ ဢၼ်ၵေႃႉဢၼ်မႃး ၵူႈၵေႃႉၵူႈၵူၼ်းၵေႃႈ သၢဝ်ၶႃႈ မႄးႁႅၼ်းဝႆႉပၼ် ဢၶိင်ႇငိုၼ်းတွင်းၼႆႉ ယူႇလႄႈ တၢင်ႇၸေးၸူး သၢဝ်ၶႃႈ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ဝႃႈပဵၼ်ၸဝ်ႈတီႈၶႃႈ ယၢမ်းလဵဝ် ၶႂ်ႈသူးတွင်းပုၼ်ႈတႃႇ ပီႈၸၢႆးလူင်ၶႃႈၶႃႈ။ ဢေႃႈ ဝႃႈပဵၼ်ၸဝ်ႈ တၢင်းဢၼ်မၼ်းယွၼ်းသူးၼၼ်ႉၵေႃႈ သၢဝ်ၶႃႈ ငိၼ်းထွမ်ႇယူႇယဝ်ႉၶႃႈ။ မၼ်းၵေႃႈ ၵွပ်ႈပိူဝ်ႈႁၵ်ႉပီႈၼွင်ႉ ႁၵ်ႉသႃႇသၼႃႇတႆး ႁၵ်ႉၵူၼ်းႁဵတ်းၵၢၼ်ဢမူႉတေႃႇပီႈၼွင်ႉတႆးသေလႄႈ ပတ်ႉၼိုင်ႈ ၵူႈပတ်ႉ ၵူႈပတ်ႉ ပေႃးဝၼ်းသဝ်မႃး ႁဝ်းၶႃႈလႆႈမႃး ၸုမ်းႁဝ်းၶႃႈၼႆႉၶႃႈဢေႃႈ။ တၢင်းမၼ်းလူဝ်ႇႁဵတ်းလူဝ်ႇသၢင်ႈ မီးၼမ်ၼႃႇယူႇၶႃႈဢေႃႈ။ ႁဵတ်းၵၼ်ၼႃႇ ၵွပ်ႈပိူဝ်ႈ မၼ်းၵေႃႈပၼ်ဢၶိင်ႇတီႈသၢဝ်ၶႃႈလႄႈ သၢဝ်ၶႃႈယုၵ်ႉယွင်ႈမၼ်း မၼ်းမီးဝႆႉတီႈၵႃႈၼႆႉတႃႉ ယဝ်ႉၵေႃႈ မၼ်းၵေႃႈလႆႈႁဵတ်းၵၢၼ်ဝႆႉယူႇၶႃႈဢေႃႈ။ ဢမ်ႇမိူင်းဢမ်ႇၼၢၼ်း မၼ်းၵေႃႈ ပုၼ်ႈတႃႇတေလႆႈၵိၼ်လႆႈၶူပ်း တေလႆႈလူႇလႆႈတၢၼ်း တႃႇတေပဵၼ်သုၼ်ႇတူဝ် ၵၢၼ်ၼၼ်ႉၵေႃႈ မၼ်းတေၶတ်းၸႂ်ၵျူဝ်းၸႃးယူႇၶႃႈဢေႃႈ။ ပေႃးၶတ်းတူဝ် ပေႃးၸဝ်ႈၶႃႈ ဢမ်ႇပႃးၼၼ်ႉၵေႃႈ ပဵၼ်ဢၼ်လွၵ်းလၢႆလၢႆၵူၺ်း ပဵၼ်ဢၼ်ႁိုဝ်ၼွၼ်းဝႆႉ ဢၼ်လူဝ်ႇႁဵတ်း ရႅတ်ႉၸိသတႃႇလႆႈ တၢင်းဢၼ်မၼ်းလူဝ်ႇႁဵတ်း ၵၢၼ်ဢၼ်လႂ်သေမႃး ၼင်ႇႁိုဝ်တေလႆႈပဵင်းပေႃး ၸႂ်သၽေႃးသၢဝ်ၶႃႈသေလႄႈ သၢဝ်ၶႃႈၵေႃႈ ဢွၼ်ႁူဝ်ထူၼ်ႈၼႃႈတီႈၼႆႈၼႃႇၶႃႈ။ တေမီးတၢင်းၸူမ်းသူးမူၼ်ႈပျေႃႇၶႃႈ တီႈၼႆႈသၢဝ်ၶႃႈသေၵမ်း။ ယဝ်ႉ ပေႃးဝႃႈပဵၼ်ၸဝ်ႈတီႈၶႃႈ တၢင်းဢၼ် သမ်ႇမႃႇယီႈသႅင်ႁဝ်းၶႃႈ တၢင်ႇဝႆႉ ၽွမ်ႉယႃႉဝႆႉ ပီႈၼွင်ႉတႆးၼမ်ၼႃႇ ဢၼ်ပီႈၼွင်ႉတႆး ဢီႇတိူဝ်ႇ ပီႈၼွင်ႉ ၶႃႈ တၢင်းၼႆႉ ပီႈမူၼ်းၼႆႉ လႅင်းတေတူၵ်းၵႂႃႇၶႃႈၼႃႇ။ ဢေႃႈ မီးတႄႉ မီးယူႇၶႃႈ။ ပူတ်းၶိုၼ်ႈၼၼ်ႉၵေႃႈ ပဵၼ်လၢၼ်ႉယၢပ်ႇ။ ၼႃႈသင်လႄႈၼေႃႈ။ လႅင်းတူၵ်းၵႂႃႇ ဢေႃႈ ၸႂ်ႈဢေႃႈ ပဵၼ် ဢေႃႈ မီးယူႇ မီးယူႇၶႃႈ။ မီးယူႇ မီးယူႇ မီးယူႇ။ ပႃးၸွမ်း မီးလႄႈၵၼ်တင်း ၵူၼ်းဢၼ် ၽၢတ်ႇဝၢၼ်ႈ ၽၢတ်ႇမိူင်း ၼႆသေၵမ်းၼႆ ၶႂ်ႈသူးတွင်းပၼ်ယူႇၶႃႈဢေႃႈ။ ၵေႃႈပဵၼ်ၸဝ်ႈတီႈၶႃႈ ၵူၺ်းဢမ်ႇၵႃး တၢင်းဢၼ် လုၵ်ႈပႂ်ႉပႃႇသၢင်ႇပုတ်ႉ ဢၼ်ပဵၼ်ၼၢင်းတေႃႇတေႃႇၶဝ် ဢၼ်ပဵၼ်ၸၢႆးမူၼ်းလိၼ်းၶဝ် ၵွပ်ႈပိူဝ်ႈ ပေႃႈၽြႃးပဵၼ်ၸဝ်ႈ ပၼ်ဝႆႉလုၵ်ႈလၢင်း ယႃႇသၼႃႇလႄႈ တေလႆႈၵႂႃႇၽႃႇ တေလႆႈၵႂႃႇၵိူတ်ႇတီႈၸဵင်းတုင်ၼႆ ငိၼ်းသဵင်ၼၼ်ႉဢေႃႈ။ ၵွပ်ႈပိူဝ်ႈၼၼ်လႄႈ သၢဝ်ၶႃႈ မီးလူၺ်ႈၵၼ်တင်း ၶဝ်သွင်ၵေႃႉ ၽူဝ်မေးသေလႄႈ မိူဝ်ႈဢၼ်ၵိူတ်ႇ လီလီငၢမ်းငၢမ်း တီႈၼႂ်းတၢင်းႁၵ်ႉမႄႈတႃႇသၢဝ်ၶႃႈသေ လုၵ်ႈလၢင်းဢၼ်သၢဝ်ၶႃႈ ပၼ်ဝႆႉယႃႇသၼႃႇၼၼ်ႉၵေႃႈ ၼင်ႇႁိုဝ်တေလႆႈ ပဵၼ်တဵမ်ထူၼ်ႈ ဢင်ႇၵႃႇ ၵႃႈတီႈၼႂ်းသၢဝ်ႁဝ်း တၢင်းႁၵ်ႉသၢဝ်ၶႃႈသေၵမ်း။ လုၵ်ႈလၢင်းၼႆႉၵေႃႈ ၵွပ်ႈပိူဝ်ႈသၢဝ်ၶႃႈ ပၼ်ယႃႇသၼႃႇလႄႈ ႁႂ်ႈပဵၼ်လုၵ်ႈလၢင်းသၢဝ်ၶႃႈသေၵမ်း။ တၢင်းဢၼ်သၢဝ်ၶႃႈ ပၼ်ၼၼ်ႉသင် ႁႂ်ႈပဵၼ်လႆႈၼႃႈလႆႈတႃ ၵႃႈတီႈၽၢႆႇၼႃႈၵူၼ်း ၵႃႈတီႈၽၢႆႇၼႃႈၽြႃးသေၵမ်း။ ၵွပ်ႈပိူဝ်ႈလုၵ်ႈလၢင်းၼႆႉလႄႈ ပီႈၼွင်ႉ သူၺ်ႇမဵဝ်း ၵူႈၵေႃႉၵူၼ်း ပဵၼ်တၢင်းဢၼ်ၸူမ်းသိူဝ်းမူၼ်ႈပျေႃႇသေၵမ်း။ ၵွပ်ႈပိူဝ်ႈလုၵ်ႈလၢင်းၼႆႉလႄႈ သႃႇသၼႃႇၵေႃႈ ၼင်ႇလႆႈႁိုဝ်လႆႈဢွင်ႇမႅၼ်ႈထၢင်ႇသၢၼ်းၼၼ်ႉၵေႃႈ သၢဝ်ၶႃႈ သုင်ႇတိူဝ်ႉတီႈ လုၵ်ႈလၢင်းဢၼ်သၢဝ်ၶႃႈ ပၼ်ဝႆႉၵႃႈတီႈ ၼၢင်းတေႃႇတေႃႇၶဝ် ၸၢႆးမူၼ်းလိၼ်းၶဝ်ၼႆႉသေၵမ်းၼႆၶႃႈ။ ၵွပ်ႈပိူဝ်ႈၼႆၶႃႈ ဢၼ်ႁဝ်းၶႃႈ မီးဝႆႉၵႃႈၼႂ်းသုမ်ႉၵူႈၵူၼ်းၼၼ်ႉၵေႃႈ ႁဝ်းၶႃႈ ၶႂ်ႈသူးတွင်းပၼ်ယူႇ ႁေႃႁိူၼ်းဢၼ်လႂ်သေဢမ်ႇဝႃႈ သၢဝ်ၶႃႈ မီးလူၺ်ႈၵၼ်တင်း မႃးၸႃႉၸွႆႈထႅမ်ပၼ်သေၵမ်း ပၼ်တၢင်းလီသေၵမ်းၼႆၶႃႈ။ ၵေႃႉဢၼ်တူၺ်းဝႆႉၵႃႈတီႈၼႂ်း ၾဵတ်ႉသ်ပုၵ်ႉလၢႆႉ ၵူႈၵေႃႉၵူၼ်း တင်းႁေႃတင်းႁိူၼ်းၶဝ် တၢင်းဢၼ်ၶဝ်မုင်ႈထႃႈမွင်းထႃႈ တၢင်းဢၼ် ၶႃႈၵမ်းဢၼ်ႁဝ်းၶႃႈ တေလႆႈငိၼ်းထွမ်ႇ ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈယူႇၶႃႈဢေႃႈ။ ယဝ်ႉလႄႈ မိူဝ်ႈမၼ်းႁေႃးဢွၵ်ႇမႃး ၼုၵ်ႈၵပၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉၸိုင် ႁဝ်းၶႃႈ ၵူႈၵူၼ်းဝၼ်းၼိုင်ႈ တေလႆႈဢဵၼ်လႆႈႁႅင်းၼၼ်ႉၵေႃႈ သၢဝ်ၶႃႈ မႃးၸႃႉၸွႆႈထႅမ်ပၼ်သေၵမ်းၶႃႈ။ ဝႃႈပဵၼ်ၸဝ်ႈတီႈၶႃႈ တၢင်းဢၼ်ၶဝ် တၢင်းဢၼ်သဵင်ႈထၢင်ႇသၢၼ်းၼၼ်ႉ တေလႆႈၶိုၵ်ႉထိုင်ၼႂ်း သၢဝ်ၶႃႈ မႃးၸွႆႈထႅမ်ပၼ်သေၵမ်း။ ဢၼ်ႁဝ်းၶႃႈ ဢီႈလူၺ်ႈတၢင်းဢၼ်ႁဝ်းၶႃႈ သူးတွင်း တင်းသဵင်ႈတင်းမူတ်း ဢသၢၵ်ႈတၢင်းႁဝ်းၶႃႈ တင်းသဵင်ႈတင်းမူတ်း ဢိင်ပိုင်ႈၼႂ်းၼႃႇမၸိုဝ်ႈသဵင် သၢဝ်ၶႃႈ ၸဝ်ႈယေႇသုၶရိၸ်ႈ သူႇပႃးလႄႈ လႄႈ ယင်းသူးတွင်းယူႇတီႈၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ မီးတၢင်းဢၼ်တၢင်ႇၸေးဇူးယႂ်ႇၼႃႇၵၼ်ၼေႃႈ သြႃႇၸၢႆးမူၼ်း ယႂ်ႇယႂ်ႇၼမ်ၼမ်ၶႃႈ။ ၵွပ်ႈပိူဝ်ႈ ယွၼ်းသူးပၼ် ပျေႉပျေႉၸုမ်ႇၸုမ်ႇလႄႈ တၢင်ႇၸေးဇူးယႂ်ႇၼႃႇၶႃႈ။ သိုပ်ႇသေယဝ်ႉ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီသေၵမ်းၶႃႈ။ ၶိင်ႇယၢမ်းမိူဝ်ႈလဵဝ် ႁဝ်းၶႃႈ မႄးႁႅၼ်းႁူဝ်ၸႂ် ႁဝ်းၶႃႈသေယဝ်ႉလႄႈ ပႂ်ႉမုင်ႈထႃႈမွင်းထႃႈ ႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈတြႃးတေႃႇၵၼ်ၼေႃႈ ၵႃႈတီႈသြႃႇတေႃႇလူင်ႁဝ်းၶႃႈ Reverend Doctor မႁႃႇဝၼ်း သေၵမ်းၶႃႈ။ ၽိတ်ႈပၢင်းဢဝ်ထိုင် သြႃႇတေႃႇႁဝ်းၶႃႈယူႇၶႃႈ။ သြႃႇ ပိၵ်ႉသဵင်ဝႆႉၶႃႈ။ Please unmute. Unmute yourself. ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ၶႃႈ ဢူဝ်ႇၶေႇ ယိၼ်းလီယိၼ်းၸူမ်း တီႈလႆႈထူပ်းပီႈၼွင်ႉၶဝ်ထႅင်ႈပွၵ်ႈၼိုင်ႈ တီႈမိူင်းမႃႇလေးသျႃး လႄႈၵေႃႈ မွၵ်ႇၸၢႆးလူင်မွၵ်ႇဝႃႈ တီႈလႆႈဢွၵ်ႇတၢင်းၵႂႃႇမိူင်းၼွၵ်ႈ ၵႅပ်ႉၵမ်းၼိုင်ႈ ၵူၺ်းၵႃႈ ဢမ်ႇပဵၼ်သင် ႁဝ်းဝႃႈ တီႈမိူင်းၼွၵ်ႈၼၼ်ႉ ႁဝ်းတၵ်းတေတူၵ်းတၵ်းၵၼ်လႆႈ လႄႈၵေႃႈ ႁဝ်းတၵ်းတေၵပ်းသိုပ်ႇၵၼ်လႆႈ လႄႈၵေႃႈ ဢဝ်ဝႆႉ မႅၼ်ႈၶၢဝ်းယၢမ်းမၼ်းလီလီ တႃႇတေဢဝ်တႆးၵေႃႉလီမႃး ၼႄႉၼမ်း ႁႂ်ႈပီႈပီႈၼွင်ႉၼွင်ႉတႆးႁဝ်း ၶႂ်ႈႁူႉဝႃႈ တႆးၵေႃႉလီၼႆႉ မီးဢေႇ တီႈၼႂ်းၽႃႇဝႁဝ်းၼႆႉ။ ဢူဝ်ႇၶေႇ ၼႆႉပဵၼ်တႆးၵေႃႉလီၵေႃႉၼိုင်ႈ ဢၼ်တီႈႁဝ်းမီး လႄႈၵေႃႈ ၸွႆႈထႅမ်ပီႈၼွင်ႉတႆးႁဝ်းမႃး ႁိုင်ပဵၼ် 26 ပီဝႃႈၼႃႇ။ ႁဝ်းသွင်ၵေႃႉ ၽြႃးပဵၼ်ၸဝ်ႈသူင်ႇမၼ်းလုၵ်ႉတီႈမလေးသျႃး သူင်ႇမႃးတီႈမိူင်းထႆး။ ၶဝ်ၵေႃႈလုၵ်ႉတီႈမိူင်းထႆး ႁူႉဝႃႈ ၽြႃးပဵၼ်ၸဝ်ႈတၵ်းတေသဵင်ႈၽူႈ တႆးၵေႃႉတႆးသေမႃး ႁဝ်းဢမ်ႇတွၼ်ႉယၢမ်ႈထူပ်းၵၼ်။ မၼ်းႁူႉဝႃႈ လူဝ်ႇလႆႈမႃးမိူင်းထႆးၼႆႉၵူၺ်းဝႃႈ ယၢမ်ႈႁူႉၸိုဝ်ႈႁဝ်း ၸိုဝ်ႈႁဝ်းသမ်ႉႁွင်ႉဝႃႈ တေးဝိတ်ႉ။ မၼ်းထၢင်ႇၶႂ်ႈဝႃႈ ႁဝ်းၼႆႉပဵၼ်ၵူၼ်းမိူင်းၼွၵ်ႈ။ ႁဝ်းသွင်ၵေႃႉ ပႆၶဝ်ႈတီႈၼႂ်းမေႃးၼႆႉ တိုၵ်ႉပူၼ်ႉၵၼ်ၵႂႃႇ ပူၼ်ႉၵၼ်မႃး ဝႃႈၸိူင်ႉၼၼ် မႃးမွၵ်ႇဝႃႈ မိူင်းၼႆႉမိူၼ်ၽႂ်ဢႃႈ မႃးဝႃႈ ႁဝ်းၼႆႉၵေႃႈ ၸိုဝ်ႈၼႆႉပဵၼ်ဢၢႆႉသဵၵ်ႉ ၵူၺ်းၵႃႈ ႁဝ်းၼႆႉပဵၼ်ၵူၼ်းဢိၼ်းတီးယႃးၼႃႇ ဝႃႈၼႃႇ။ ႁဝ်းဝႃႈ ႁဝ်းၼႆႉ ၸိုဝ်ႈႁဝ်းၼႆႉပဵၼ်တေးဝိတ်ႉ ႁဝ်းဝႃႈ ႁဝ်းပဵၼ်ၵူၼ်းဢေးသျႃး ဝႃႈၼၼ်။ ဝႃႈမၼ်းသႂ်ႇသိူဝ်ႈသင် ႁဝ်းၵေႃႈမွၵ်ႇၵၼ်ၼႆႉ ႁဝ်းသႂ်ႇသိူဝ်ႈၼႆႉ မၼ်းဝႃႈ ဢဝ်ၵေႃႈသႂ်ႇသိူဝ်ႈၼႆႉ ႁဝ်းယူႇႁိမ်းၵၼ်ဝႆႉဢႃႈ ႁဝ်းသွင်ၵေႃႉၼႆႉ မႃးထူပ်းၵၼ် တႄႇၸၢင်ႈမိူဝ်ႈၼၼ်ႉဢေႃႈ ႁဝ်းသွင်ၵေႃႉ ၽြႃးပဵၼ်ၸဝ်ႈလႆႈၵပ်းသိုပ်ႇ ၼႆႉၵေႃႈ ၸွႆႈထႅမ်ၼႃႈၵၢၼ်ပီႈၼွင်ႉတႆးႁဝ်းမႃး တွၼ်ႈၵိုၼ်း တွၼ်ႈထၢၼ်ႇ တေႃႇထိုင်ပေႃးမႃးထူပ်းၸၢႆးလူင်ၶဝ် တီႈမိူင်းမလေးသျႃး ႁဝ်းလႆႈမႃးႁူမ်ႈတုမ်ၵၼ်တီႈၼႂ်းမိူင်းမလေးသျႃး လႆႈမႃးႁူႉၸၵ်းၵၼ်တီႈၼၼ်ႈ။ ယဝ်ႉၵေႃႈ ၶႃႈၶႂ်ႈပၢင်းသြႃႇ တႃႇတေပေႃးမႃးပၼ်ၶေႃႈၵႂၢမ်း ယဝ်ႉၵေႃႈ သြႃႇၵေႃႈပဵၼ်ၵူၼ်းတင်ႈၸိူဝ်ႉၸဝ်ႈ မိူင်းမလေးသျႃး မိူင်းၾိလိပ်ႉပိၼ်း မိူင်းတူႇပၢႆး မိူင်းဢိၼ်းတီးယႃး သြႃႇၼႆႉ တၵ်းတေပဵၼ်ၵူၼ်းၵေႃႉၼိုင်ႈ ဢၼ်တီႈမီးၸိုဝ်ႈသဵင် ဢၼ်ၶႅမ်ႉလႅပ်ႈ တီႈၼႂ်းသွၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈ လႄႈ ၵေႃႇၼႃႈၵၢၼ်ၽြႃးပဵၼ်ၸဝ်ႈ တႃႇတေပေႃးၸွႆႈထႅမ်ပီႈၼွင်ႉႁဝ်း တင်းပွတ်းဢေးသျႃးသေဢမ်ႇၵႃး တင်းမိူင်းဢမေႇရိၵႃးၵေႃႈ သြႃႇလႆႈၵႂႃႇသွၼ်ပဵၼ်လၢႆပွၵ်ႈ။ ၵွပ်ႈပိူဝ်ႈၼၼ် ၶႃႈဝႃႈ ပွၵ်ႈၼႆႉ မႅၼ်ႈဢဝ်လီလီ ႁႂ်ႈသြႃႇမႃးပၼ်ၶေႃႈၵႂၢမ်း ပၼ်ပီႈၼွင်ႉတႆးႁဝ်း ၵႅပ်ႉၵမ်းၼိုင်ႈ တေပဵၼ်ဢဵၼ်ႁႅင်းႁဝ်း တႃႇတေပေႃး ႁႂ်ႈႁဝ်းပေႃးမႅၵ်ႇၼႃႈၵၢၼ်ၶွင်ၽြႃးပဵၼ်ၸဝ်ႈ ၵႂႃႇမိူဝ်းၼႃႈ ၸွမ်းဢဵၼ်ႁႅင်းၽြႃးပဵၼ်ၸဝ်ႈ ၸွမ်းတီႈၼႂ်းၵႂၢမ်းမုင်ႈမွင်း ဢၼ်ယိင်ႈယႂ်ႇ တီႈၼႂ်းၽြႃးပဵၼ်ၸဝ်ႈ ၵႂႃႇမိူဝ်းၼႃႈ ပုၼ်ႈၼၼ်ႉၸိုင်။ Alright, Pastor Isaac, this is our circle, and then the believer from all over the country, and then I would like you to share the word of God and encourage us, and so we can further the gospel of Jesus Christ among the Shan people. Amen. Amen. Well, မႂ်ႇသုင်ၶႃႈ။ Meet all of you. မႂ်ႇသုင်ၶႃႈ။ There you go. So good to see all of you today. And I thank Pastor David and all of you for the opportunity for me to share God's word with all of us today. ဝႃႈ ၸူမ်းသိူဝ်းၸိုင် တေလႆႈထူပ်းပီႈၼွင်ႉၶဝ် ၶပ်ႉၶိုၼ်းၼႆႉ ယဝ်ႉၵေႃႈ ၸူမ်းသိူဝ်းၸိုင် တီႈသြႃႇတေးဝိတ်ႉႁဝ်း ၽိတ်ႈပၢင်းၶႃႈ တႃႇတေပေႃးမႃးပၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈသေလႄႈ တႃႇတေပေႃးမႅင်ႇပၼ်ထိုင် တၢင်းလီ ၶေႃႈၵႂၢမ်းၽြႃးပဵၼ်ၸဝ်ႈ ထိုင်တီႈပီႈၼွင်ႉၶဝ် မိူဝ်ႈၸဝ်ႉဝၼ်းၼႆႉ။ Well, the Shan people have a special place in my heart because this is my brother here, Shan brother here, you know, and I love him. တႄႇမိူဝ်ႈလႆႈထူပ်းၵၼ် ၵႄႈၵႂၢမ်းႁၵ်ႉထိုင်ပီႈၼွင်ႉၸိူဝ်ႉၸၢတ်ႈတႆးႁဝ်းၼႆႉ ဝႃႈယူႇတီႈၼႂ်းႁူဝ်ၸႂ်ၶွင်ၶႃႈ တႃႇတေႁႂ်ႈပေႃးႁဝ်းမႃးပဵၼ်ပီႈပဵၼ်ၼွင်ႉၵၼ်တီႈၼႂ်းၸဝ်ႈသေလႄႈ တႃႇတေပေႃးႁပ်ႉၸႂ်ႉၽြႃးပဵၼ်ၸဝ်ႈၵႂႃႇမိူဝ်းၼႃႈ။ And my prayer is that God will strengthen you today with His word, and that His word will bring life to all of you. ၶႃႈဝူၼ်ႉဝႃႈ မိူဝ်ႈၼႆႉ ႁႂ်ႈၶေႃႈၵႂၢမ်းၽြႃးပဵၼ်ၸဝ်ႈ မတ်ႉႁဝ်းသေလႄႈ ပၼ်ႁႅင်းႁဝ်း တႃႇတေႁႂ်ႈသူလႄႈႁဝ်းလႄႈ ၼပ်ႉမႅၵ်ႇၼႃႈၵၢၼ်ၶွင်ၽြႃးပဵၼ်ၸဝ်ႈ ႁႂ်ႈၶႅမ်ႉလႅပ်ႈလႄႈ မီးႁႅင်းၵႂႃႇမိူဝ်းၼႃႈ။ The title of my message today is Stronger, Having a Heart for God. ၶေႃႈၵႂၢမ်းၽြႃးပဵၼ်ၸဝ်ႈ မိူဝ်ႈၸဝ်ႉဝၼ်းၼႆႉ သမ်ႉတၵ်းတေပဵၼ်မွၵ်ႇဝႃႈ ႁႂ်ႈႁဝ်းမီးဢဵၼ်ႁႅင်း တီႈၼႂ်းႁူဝ်ၸႂ်ႁဝ်းၼႆႉ တႃႇတေပေႃးႁပ်ႉၸႂ်ႉၽြႃးပဵၼ်ၸဝ်ႈၵႂႃႇမိူဝ်းၼႃႈ။ You know, all of us need to have a heart for God. ႁဝ်းတင်းမူတ်းတင်းသဵင်ႈ တၵ်းလူဝ်ႇမီးႁူဝ်ၸႂ် ဢၼ်တႃႇတေပေႃးႁပ်ႉၸႂ်ႉၽြႃးပဵၼ်ၸဝ်ႈ။ It's not enough just to say we love God. မၼ်းဢမ်ႇပေႃးဝႆႉမွၵ်ႇဝႃႈ တေဝႃႈႁဝ်းႁၵ်ႉၽြႃးပဵၼ်ၸဝ်ႈ ဢၼ်လဵဝ်ၼႆႉ မၼ်းဢမ်ႇပေႃး။ Because sometimes it's just lip service. ၵမ်ႈၼမ်ၼႆႉ ပဵၼ်သူပ်းၵူၺ်းလၢတ်ႈ တူဝ်ဢမ်ႇၸွမ်း။ We say, "We love God, we love God." ႁဝ်းႁၵ်ႉၽြႃးပဵၼ်ၸဝ်ႈ ႁၵ်ႉၽြႃးပဵၼ်ၸဝ်ႈ။ But you know, the Bible says that what's important is what's in our heart. မွၵ်ႇဝႃႈ ၶေႃႈၵႂၢမ်းၽြႃးပဵၼ်ၸဝ်ႈ ၵၢဝ်ႇဝႆႉဝႃႈ ဢၼ်လမ်ႇလွင်ႈသေပိူၼ်ႈၼႆႉ ပဵၼ်သင်ဢၼ်မီးယူႇတီႈၼႂ်းႁူဝ်ၸႂ်ႁဝ်းၼၼ်ႉ။ Because out of the abundance of the heart, the mouth speaks. ၵွပ်ႈပိူဝ်ႈၼႆသေ ဢၼ်လႂ်မီးတီႈၼႂ်းႁူဝ်ၸႂ်ႁဝ်းၼၼ်ႉ ဢဝ်ဝႃႈ တၵ်းတေဢွၵ်ႇသူပ်းႁဝ်းမႃးၼၼ်ႉ။ So it's very important that it's coming from our heart today. လမ်ႇလွင်ႈၼႃႇ တႃႇတေဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ လုၵ်ႉတီႈၼႂ်းႁူဝ်ၸႂ်ႁဝ်း ဢွၵ်ႇမႃးထိုင်တီႈပီႈၼွင်ႉၼၼ်ႉ။ That we love God. မွၵ်ႇဝႃႈ ႁဝ်းႁၵ်ႉၽြႃးပဵၼ်ၸဝ်ႈ။ And we have a heart for Him. ဝႃႈႁဝ်းၼႆႉမီးႁူဝ်ၸႂ် တႃႇတေၸွမ်းၽြႃးပဵၼ်ၸဝ်ႈ။ You know, a strong heart for God doesn't focus inwardly, but outwardly. မွၵ်ႇဝႃႈ ႁူဝ်ၸႂ်ဢၼ်ၸွမ်းၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈ ဢၼ်ယူႇတီႈၼႂ်းႁူဝ်ၸႂ်ၼၼ်ႉ တၵ်းတေပဵၼ်ဢၼ်ဢွၵ်ႇမႃးတီႈၼႂ်းႁူဝ်ၸႂ်ၼၼ်ႉ။ You see, true strength comes when we break free from our own selfishness. မွၵ်ႇဝႃႈ ဢဵၼ်ႁႅင်းဢၼ်မၢၼ်ႇမႅၼ်ႈဢၼ်တႄႉၼၼ်ႉ တၵ်းတေလုၵ်ႉတီႈၼႂ်းတူဝ်ၼိူဝ်ႉၼင်ႁဝ်းၼၼ်ႉ ဢွၵ်ႇမႃး ဢမ်ႇၸႂ်ႈတႃႇႁဝ်းၵူၺ်း တၵ်းတေပဵၼ်တႃႇပိူၼ်ႈ။ And we align our hearts with God's purposes. တၵ်းလူဝ်ႇလႆႈဢဝ်ႁူဝ်ၸႂ်ႁဝ်းၼၼ်ႉၼႃႇ ၵူႈၸွမ်းမၢႆလွင်ႈၽြႃးပဵၼ်ၸဝ်ႈ။ We live in a very selfish world today. ၵွပ်ႈပိူဝ်ႈသင်ဢႃႈ ပၢၼ်မိူဝ်ႈလဵဝ်ၼႆႉ ၸႂ်ႁဝ်းယူႇတႃႇပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်း။ Most people only think about themselves. ၵမ်ႈၼမ်ၼႆႉ ဝူၼ်ႉတူၺ်းထိုင်တီႈ ၽႃႇဝၵဝ်လႄႈ ၽႃႇဝၵဝ်လႄႈ လွင်ႈၵဝ်ၵူၺ်း။ It's always about me, myself, and I. ၵွပ်ႈပိူဝ်ႈၼႆၼႆႉ ၸႂ်မိူဝ်ႈလႂ်ၵေႃႈ ဝူၼ်ႉတႃႇတူဝ်ၸဝ်ႈၵဝ်ႇ တႃႇတူဝ်ၸဝ်ႈၵဝ်ႇ ပိူဝ်ႈတႃႇတူဝ်ၸဝ်ႈၵဝ်ႇဢၼ်လဵဝ်။ But today I want to encourage us to have a heart for our God. ၵွပ်ႈပိူဝ်ႈၼႆ ၶႃႈမႃးပၼ်ဢဵၼ်ပၼ်ႁႅင်းပီႈၼွင်ႉၶဝ် ပွၵ်ႈၼႆႉ တႃႇတေႁႂ်ႈႁဝ်းမီးႁူဝ်ၸႂ်ဢၼ်ၸွမ်းၽြႃးပဵၼ်ၸဝ်ႈ။ Because when we have a heart for our God, မိူဝ်ႈႁဝ်းမီးႁူဝ်ၸႂ်ဢၼ်ၸွမ်းၽြႃးပဵၼ်ၸဝ်ႈၼႆႉ everything we do, ၵူႈပိူင်ဢၼ်ႁဝ်းႁဵတ်းၼၼ်ႉ how we live, ႁဝ်းႁဵတ်းယူႇ whatever we perform, it is only for God's approval. ႁဝ်းႁဵတ်းသင်ၵေႃႈယဝ်ႉ တၵ်းလူဝ်ႇလႆႈပဵၼ်ဢၼ်လွင်ႈဢၼ်တႃႇတေပေႃးၵူႈၸွမ်းၽြႃးပဵၼ်ၸဝ်ႈ။ We want Him to be pleased with us. ႁဝ်းႁႂ်ႈၽြႃးပဵၼ်ၸဝ်ႈတဵမ်ၸႂ်ပေႃးၸႂ်တႃႇႁဝ်း။ The Bible says, "Without faith, it is impossible to please God." ၵွပ်ႈဝႃႈ ၶေႃႈၵႂၢမ်းၽြႃးပဵၼ်ၸဝ်ႈလႆႈၵၢဝ်ႇဝႆႉဝႃႈ ပေႃးဢမ်ႇမီးၵႂၢမ်းယုမ်ႇမၢတ်ႈ ႁဝ်းတၵ်းတေႁဵတ်းႁႂ်ႈၽြႃးပဵၼ်ၸဝ်ႈတဵမ်ၸႂ်ပေႃးၸႂ်ဢမ်ႇလႆႈ။ That's why we need to build our faith. ၵွပ်ႈပိူဝ်ႈၼၼ်ၼႃႇ ႁဝ်းတၵ်းလူဝ်ႇလႆႈၵေႃႇၵႂၢမ်းယုမ်ႇမၢတ်ႈႁဝ်းၶိုၼ်ႈယႂ်ႇမႃး။ Strengthen our walk with God today. ၼႃႇ ႁဝ်းတၵ်းလူဝ်ႇလႆႈထႅမ်ဢဵၼ်ႁႅင်းႁဝ်း တႃႇတေပေႃးပႆၸွမ်းၽြႃးပဵၼ်ၸဝ်ႈလႆႈၶႅမ်ႉၶႅမ်ႉ။ Let me share with you today three things about how you can have a heart for God. ၼႃႇ မိူဝ်ႈၸဝ်ႉဝၼ်းၼႆႉ ၶႃႈၶႂ်ႈသွၼ်ပီႈၼွင်ႉၶဝ်သေ သၢမ်ပိူင် တႃႇတေပေႃးၵေႃႇဢဵၼ်ႁႅင်းႁဝ်း တႃႇတေပေႃးၸွမ်းၽြႃးပဵၼ်ၸဝ်ႈၼၼ်ႉလႆႈ။ The first one is this. ၼိုင်ႈ A heart for God is a heart that seeks God and not self. မွၵ်ႇဝႃႈ ႁူဝ်ၸႂ်ဢၼ်ၸွမ်းၽြႃးပဵၼ်ၸဝ်ႈၼၼ်ႉ တၵ်းလူဝ်ႇလႆႈမုင်ႈမွင်း လႆႈသွၵ်ႈႁႃထိုင် လွင်ႈႁူဝ်ၸႂ်ဢလူဝ်ႇၽြႃးပဵၼ်ၸဝ်ႈဢၼ်လဵဝ်။ The book of Jeremiah, chapter 29, verse 13. တေႃႈတီႈၼႂ်းပပ်ႉၵျၢမ်းလိၵ်ႈၵျႄႇရမီႇ ၶေႃႈယႂ်ႇ 29 ၶေႃႈလဵၵ်ႉ 13 ဢႃႈ 29:13. 29 ၶေႃႈယႂ်ႇ 29 ၶေႃႈလဵၵ်ႉ 13။ It says, "You will seek me and you will find me when you search for me with all your heart." ပွင်ႇဝႃႈ ပေႃးသူသွၵ်ႈႁႃၵဝ် ၸွမ်းႁႃၵဝ် ၸွမ်းတဵမ်လူၼ်ႉ ၸွမ်းႁူဝ်ၸႂ်မႂ်းၸိုင်။ So when our pursuit of God is coming from our heart, then everything is different. မိူဝ်ႈႁဝ်းၸွမ်းႁႃႁူဝ်ၸႂ်ၽြႃးပဵၼ်ၸဝ်ႈၼႆႉ ၵူႈပိူင်ၼႆႉ တၵ်းတေလႅၵ်ႈလၢႆႈ။ Imagine a child who only comes to their parents when they need money or food or, you know, a shelter over their heads. ဝူၼ်ႉတူၺ်းလုၵ်ႈဢွၼ်ႇလႄႈ ဢၼ်တီႈၸွမ်းပေႃႈတင်းၸွမ်းမႄႈ ၵွပ်ႈဝႃႈ ၶႂ်ႈၵိၼ် ၶႂ်ႈယူႇ ၶႂ်ႈယမ်ႉ ဢၼ်လဵဝ်ၵူၺ်းၼၼ်ႉ။ But never really spends time with their parents. ၵူၺ်းၵႃႈ ဢမ်ႇတွၼ်ႉမီးၼမ်ႉၸႂ် တႃႇတေပေႃးၸႂ်ႉၶၢဝ်းယၢမ်း ၸွမ်းပေႃႈတင်းမႄႈ။ Sadly, many people treat God this way. ၵမ်ႈၼမ်ၼႆႉၼႃႇ ပီႈၼွင်ႉၽူႈယုမ်ႇယမ်ႁဝ်းၼႆႉ သိုၵ်းသမ်ႇတေႃႇၽြႃးပဵၼ်ၸဝ်ႈၸိူင်ႉၼၼ်။ We only look for God when we have a problem. မိူဝ်ႈႁဝ်းမီးပၼ်ႁႃ မိူဝ်ႈႁဝ်းလူဝ်ႇဝႆႉ ႁဝ်းၵႂႃႇႁႃၽြႃးပဵၼ်ၸဝ်ႈ။ We look for God when we have a crisis. ယႃႇ မိူဝ်ႈႁဝ်းယၢပ်ႇၸႂ်မႃး မိူဝ်ႈၼၼ်ႉ ႁဝ်းၵႂႃႇႁႃၽြႃးပဵၼ်ၸဝ်ႈ။ But on other days, we just go about doing our life the way we have been always doing it. ၵူႈဝၼ်းၵူႈဝၼ်း ပေႃးဢမ်ႇမီးပၼ်ႁႃသင်ၵေႃႈ ယူႇၵႂႃႇၸိူင်ႉၼၼ် ၵေႃႈဢမ်ႇတွၼ်ႉႁႃၽြႃးပဵၼ်ၸဝ်ႈ။ But a true heart for God ၵူၺ်းၵႃႈ ႁူဝ်ၸႂ်ဢၼ်မၢၼ်ႇမႅၼ်ႈၸွမ်းၽြႃးပဵၼ်ၸဝ်ႈၼၼ်ႉ longs for His presence. ဝႃႈတၵ်းတေသွၵ်ႈႁႃၽြႃးပဵၼ်ၸဝ်ႈ။ Not just His provision. ဢမ်ႇၸႂ်ႈဝႃႈ လွင်ႈဢၼ်မၼ်းၸဝ်ႈတၵ်းတေမႅင်ႇပၼ်သင်ဢၼ်ဝႃႈၼၼ်ႉ။ Yeah. Yesterday, I was with my grandson. မိူဝ်ႈဝႃး ၶႃႈလႆႈၸႂ်ႉၶၢဝ်းယၢမ်းၸွမ်းလၢၼ်ၸၢႆးဢွၼ်ႇၶႃႈ။ He just turned 3 years old. ဢႃႇယုတိုၵ်ႉၶူပ်ႉ 3 ပီ။ I have three grandchildren and one more coming soon. ယဝ်ႉၵေႃႈ တေႃႈလဵဝ်ၼႆႉ မီးလၢၼ်သၢမ်ၵေႃႉ ယဝ်ႉၵေႃႈ ထႅင်ႈၵေႃႉၼိုင်ႈ တေၵိူတ်ႇထႅင်ႈ ဢဝ်ၵေႃႉထီႉသီႇၼႃႇ။ And yesterday, you know, this grandchild lives in a different country, but his family is here. now on a holiday. ၵေႃႈ လၢၼ်ၸၢႆးၵေႃႉၼႆႉ ယူႇတီႈမိူင်းသိင်ႇၵပူဝ်ႇ ၵေႃႈ တေလႆႈၶဝ်မႃးလႄႇႁႃၶႃႈ တီႈၼႂ်းမိူင်းမလေးသျႃးၼႆႉ။ When we were having dinner together with Pastor David, Pastor Paula, and my children, မိူဝ်ႈႁဝ်းတင်းမူတ်းတင်းသဵင်ႈ တိုၵ်ႉၵိၼ်ၶဝ်ႈၵုမ်းၵမ် မိူဝ်ႈဝႃးၶမ်ႈ မိူဝ်ႈႁဝ်းၵိၼ်ၶဝ်ႈၶမ်ႈၸွမ်းၵၼ်ၼၼ်ႉ You know what touched me the most? ၵမ်ႈၼမ်ၼႆႉ ဢၼ်ယွၼ်ႈႁူဝ်ၸႂ်ၶႃႈသေပိူၼ်ႈၼႆႉ When my 3-year-old grandson said, မိူဝ်ႈလၢၼ်ၶႃႈ 3 ၶူပ်ႇ လၢတ်ႈၶႃႈၼႆႉ Papa, I miss you. ဝႃႈ ပူႇပူႇဢိူၺ်း ဝႃႈ ၶုၵ်းၸႂ်လႆႈပူႇၼႃႇဢိူဝ်ႈ ဝႃႈ ဝႃႈ Papa, I miss you. ဝႃႈ ပူႇပူႇဢိူၺ်း ဝႃႈ ဢူဝ်း ၶုၵ်းၸႂ်လႆႈပူႇႁဝ်းၼႃႇ။ That really touched my heart. ၼၼ်ႉႁဵတ်းႁႂ်ႈယွၼ်ႈႁူဝ်ၸႂ်ၶႃႈ။ Because he missed me. He missed my presence with him. ၵွပ်ႈဝႃႈ မၼ်းၶုၵ်းၸႂ်လႆႈၶႃႈ မၼ်းၶုၵ်းၸႂ်လႆႈၵႂၢမ်းႁၵ်ႉၶႃႈ။ Is that how we feel for our God? ၼၼ်ႉၼႃႇဝႃႈ ႁဝ်းၼႃႇၼႆႉ မီးၼမ်ႉၸႂ်ၸိူင်ႉၼၼ် ထိုင်ပေႃႈၸဝ်ႈႁဝ်းၼႃႇ။ That when we don't have time with him, we miss him. မိူဝ်ႈမၼ်းၸဝ်ႈ မိူဝ်ႈႁဝ်းဢမ်ႇလႆႈၸႂ်ႉၶၢဝ်းယၢမ်းၸွမ်းၸဝ်ႈၼၼ်ႉ ႁဝ်းတၵ်းလူဝ်ႇလႆႈၶုၵ်းၸႂ်လႆႈၸဝ်ႈ။ That we long more for his presence than for his provision. ယဝ်ႉၵေႃႈ ၸႂ်ႁဝ်းတၵ်းလူဝ်ႇလႆႈၶုၵ်းၸႂ်လႆႈမၼ်းၸဝ်ႈ လႄႈ ၵႂၢမ်းႁၵ်ႉမၼ်းၸဝ်ႈ ယဝ်ႉၵေႃႈ တၢင်းလီၽြႃးပဵၼ်ၸဝ်ႈ ၸွင်ႇမႃးတီႈလင်။ I believe that that is most important in our life as Christians. ၼၼ်ႉလႄႈ လမ်ႇလွင်ႈသေပိူၼ်ႈ တႃႇၽူႈယုမ်ႇယမ် တီႈဢၼ်ပဵၼ်ၶရိတ်ႉယၢၼ်ႇၼႃႇ။ A.W. Tozer once said this. မီးၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈ A.W. လႆႈယၢမ်ႈလၢတ်ႈဝႆႉဝႃႈ He said, "The man who has God for his treasure has all things in one." မွၵ်ႇဝႃႈ ၵူၼ်းၵေႃႉဢၼ်ၼႃႇ မီးၽြႃးပဵၼ်ၸဝ်ႈ ဢၼ်ပဵၼ်ဢုၵ်ႉၸႃႇမၼ်း တင်းမူတ်းတင်းသဵင်ႈၼၼ်ႉ မွၵ်ႇဝႃႈ မၼ်းၼၼ်ႉ မီးၵူႈၸူဝ်ႈၵူႈပိူင်ယဝ်ႉ။ That means that if God is our treasure, we have everything. ဝႃႈၽြႃးပဵၼ်ၸဝ်ႈၼႆႉ တေပဵၼ်ၽူႈမႅင်ႇပၼ်ႁဝ်းၵူႈပိူင်ၼၼ်ႉ ႁဝ်းတိုၼ်းမီးၵူႈၸူဝ်ႈၵူႈပိူင် ဝႃႈမိူဝ်ႈၼၼ်ႉ။ Number two today. ပိူင်ထီႉသွင် A heart for God is a heart that serves others, not just ourselves. ႁူဝ်ၸႂ်ဢၼ်မိူၼ်ၽြႃးပဵၼ်ၸဝ်ႈၼႆႉ တၵ်းတေႁပ်ႉၸႂ်ႉထိုင်ပိူၼ်ႈ ဢမ်ႇၸႂ်ႈဝႃႈ ႁပ်ႉၸႂ်ႉတႃႇတူဝ်ၸဝ်ႈၵဝ်ႇၵူၺ်း။ We live in a world today where, as I said, we are very selfish. မွၵ်ႇဝႃႈ မိူၼ်ၸိူင်ႉၼင်ႇ မိူဝ်ႈၶႃႈလၢတ်ႈၵႂႃႇ မိူဝ်ႈၵႆႈၼၼ်ႉ ပၢၼ်မိူဝ်ႈလဵဝ်ၼႆႉ ႁၼ်တူဝ်ၸဝ်ႈၵဝ်ႇလႄႈ တူၺ်းထိုင်တူဝ်ၸဝ်ႈၵဝ်ႇၵူၺ်း။ We think about ourselves first. မွၵ်ႇဝႃႈ ႁဝ်းၼႆႉ တၵ်းတေတူၺ်းထိုင်တူဝ်ၸဝ်ႈၵဝ်ႇၵူၺ်း ၵႂၢမ်းဝႃႈ ၸႂ်ႈမွၵ်ႇဝႃႈ ႁၼ်တူဝ်ၸဝ်ႈၵဝ်ႇၵူၺ်း။ But a heart for God is a heart that serves others. ၵူၺ်းၵႃႈ ႁူဝ်ၸႂ်ၽြႃးပဵၼ်ၸဝ်ႈၼႆႉ တၵ်းတေပဵၼ်ႁူဝ်ၸႂ် မွၵ်ႇဝႃႈ မေႃႁပ်ႉၸႂ်ႉထိုင်ပိူၼ်ႈ။ And I'm glad that all of us here today, we are in this meeting because we have a heart for the Shan people. ၵွပ်ႈပိူဝ်ႈသင် မိူဝ်ႈလဵဝ်ၼႆႉ တူၺ်းလႄႈ မၢႆလွင်ႈဢၼ်တီႈႁဝ်းလႆႈမႃးၸူႉၸုမ်ၵၼ်တီႈၼႆႈၼႆႉ တင်းမူတ်းတင်းသဵင်ႈ ႁဝ်းမီးႁူဝ်ၸႂ် တႃႇတေပေႃးႁပ်ႉၸႂ်ႉပီႈၼွင်ႉတႆး။ We want to see more of the Shan community come to Jesus. မၵ်းမၢႆႁဝ်းသမ်ႉ ႁဝ်းၶႂ်ႈပီႈၼွင်ႉတႆး ၸိူဝ်ႉၸၢတ်ႈတႆးႁဝ်း မႃးႁႃၽြႃးပဵၼ်ၸဝ်ႈပဵၼ်တင်းၼမ်။ We want to see the whole Shan nation know the name of Jesus Christ. ႁဝ်းၶႂ်ႈၸိူဝ်ႉၸၢတ်ႈတႆးႁဝ်း တင်းမူတ်းတင်းသဵင်ႈ ၶႂ်ႈႁူႉထိုင်ဝႃႈ ၸဝ်ႈယေႇသုၼႆႉပဵၼ်ၽႂ်။ So the scripture says in Philippians chapter 2 and verse 3, တီႈၼႂ်းၾိလိပ်ႉပိ ၶေႃႈယႂ်ႇ 2 ၶေႃႈလဵၵ်ႉ 3 ၼႆႉ လၢတ်ႈဝႆႉဝႃႈ Let nothing be done through selfish ambition or conceit. မွၵ်ႇဝႃႈ ယႃႇပေႁႂ်ႈသင်ပဵၼ်ၶိုၼ်ႈမႃး ပေႃးဝႃႈၵူၼ်းၵေႃႉၼၼ်ႉ တိုၵ်ႉႁၼ်တူဝ်ၸဝ်ႈၵဝ်ႇသေလႄႈ တူၺ်းထိုင်တူဝ်ၸဝ်ႈၵဝ်ႇၵူၺ်းၼၼ်ႉ။ But in lowliness of mind, မွၵ်ႇဝႃႈ ႁူဝ်ၸႂ်ဢၼ်ယူႇၵေႃႉလဵဝ်ၼၼ်ႉ။ Let us esteem others better than ourselves. ဝႃႈႁႂ်ႈႁဝ်းတူၺ်းထိုင်ပိူၼ်ႈ လႄႈၵေႃႈ ၼပ်ႉယမ်ထိုင်ပိူၼ်ႈ ႁႂ်ႈမီးၵႃႈၶၼ်လိူဝ်သေႁဝ်း။ You know, I'm reminded of the famous figure Mother Teresa. မိူၼ်ၸိူင်ႉၶႃႈလႆႈဝူၼ်ႉထိုင်ဝႃႈ တီႈဢၼ်မေႃႁပ်ႉၸႂ်ႉထိုင်ပိူၼ်ႈလႄႈ ၸွႆႈထႅမ်ပိူၼ်ႈ ၸိုဝ်ႈႁွင်ႉဝႃႈ Mother Teresa ဢၼ်တီႈမိူင်းဢိၼ်းတီးယႃးၼႃႇ။ Mother Teresa, you know, was a very insignificant person in herself. ယဝ်ႉ Mother Teresa ၼႆႉ ပဵၼ်ၵေႃႉၼိုင်ႈ တီႈလၵ်းသၼႃႇမၼ်း ႁႄႉတင်းတူဝ်ၶိင်းမၼ်းၼႃႇ တိုၼ်းလႅပ်ႈၵၼ် ႁႄႉတင်းႁူဝ်ၸႂ်မၼ်းၼႃႇ။ When I went to India, I had the opportunity to visit the home of Mother Teresa. ယဝ်ႉၵေႃႈ မိူဝ်ႈၶႃႈလႆႈၵႂႃႇႁပ်ႉၸႂ်ႉၽြႃးပဵၼ်ၸဝ်ႈ တီႈမိူင်းဢိၼ်းတီးယႃးၼႃႇ ၶႃႈလႆႈၵႂႃႇထိုင်တီႈႁိူၼ်းမၼ်းၼႃႇ တီႈမၼ်းယူႇ။ Mother Teresa is already dead today. She has gone to heaven. တေႃႈလဵဝ်ၼႆႉတႄႉ Mother Teresa ၼႆႉ လႆႈသဵင်ႈၵၢမ်ႇၵႂႃႇယဝ်ႉ ၵႂႃႇယူႇၸွမ်းၽြႃးပဵၼ်ၸဝ်ႈဝႃႈ။ But they preserved her room in a way that was exactly like how she was alive. ယဝ်ႉၵေႃႈ တႄႉ ၶဝ်ၸတ်းဝႆႉတီႈၼႂ်းႁွင်ႈယူႇ တီႈယူႇတီႈသဝ်းမၼ်းၼႆႉ မိူၼ်ၼင်ႇမိူဝ်ႈၵွၼ်ႇ ဢၼ်တီႈမိူဝ်ႈမၼ်းယၢမ်ႈယူႇမႃးၼၼ်ႉ။ You know, her bed was a very basic bed. ဝႃႈ ၵူႇၼွၼ်းမၼ်းၼၼ်ႉၼႃႇ ၵူႇၼွၼ်းမၼ်း မိူၼ်ၸိူင်ႉယူဝ်းယူဝ်း ၸိူဝ်းဢမ်ႇမီးသင် ၵမ်ႈၼမ်ၼႃႇ။ She didn't have the best mattress. ဢမ်ႇမီးဢၼ်ၽႃႈၵွပ်ႇ ဢၼ်ဢူၼ်ႈဢူၼ်ႈ ဢၼ်လီလီ။ Just a very simple mattress. ယဝ်ႉၵေႃႈ မီးၽႃႈၵွပ်ႇ ဢၼ်တီႈပိူၼ်ႈၼွၼ်းယူႇ တီႈထမ်ႇမတႃႇ ထမ်ႇမတႃႇ။ A simple pillow. ယဝ်ႉၵေႃႈ မွၼ်ႁူဝ်ၵေႃႈ မွၼ်ႁူဝ်ထမ်ႇမတႃႇ။ A very basic table. ၽိူၼ်တင်ႈၼင်ႈမၼ်းၵေႃႈ ထမ်ႇမတႃႇ and a chair. ယဝ်ႉၵေႃႈ တၢင်ႇၼင်ႈမၼ်းၵေႃႈ မွၼ်း မိူၼ်ပိူၼ်ႈ။ You would think that this woman who is known worldwide, ပွင်ႇဝႃႈ မႄႈယိင်းၵေႃႉၼႆႉ ၽွပ်ႈၸႂ်ၵေႃႉၼႆႉ ၵူၼ်းတင်းၵမ်ႇၽႃႇၼႆႉ ႁူႉၸၵ်းမၼ်း။ who's done so many great things, ယဝ်ႉၵေႃႈ လႆႈၸွႆႈထႅမ်ပီႈၼွင်ႉ ပဵၼ်ၵူၼ်းတင်းၼမ်။ who cared for millions of Indian people, ယဝ်ႉၵေႃႈ ၸွႆႈထႅမ်ပီႈၼွင်ႉၵူၼ်းဢိၼ်းတီးယႃးၶဝ် ပဵၼ်ႁူဝ်လၢၼ်ႉမၼ်း။ would be living in a very comfortable position. ၼႃႈလီယူႇတီႈႁိူၼ်းလီၼိုင်ႈ။ But yet, Mother Teresa lived in a very simple condition. ၵူၺ်းၵႃႈ ၵူၼ်းၵေႃႉၼႆႉ ယူႇမိူၼ်ယူဝ်းယူဝ်း ဢမ်ႇမီးသင်။ Because her heart was for God and for his people. ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ႁူဝ်ၸႂ်မၼ်းၼႆႉ it was တႃႇၽြႃးပဵၼ်ၸဝ်ႈလႄႈ တႃႇပိူၼ်ႈ။ It was not about herself. ၵွပ်ႈပိူဝ်ႈဝႃႈ မၼ်းတူၺ်းထိုင်တူဝ်မၼ်းလႄႈ ၸႂ်မၼ်းၵူၺ်း။ She had little for herself, မၼ်း တႃႇမၼ်းၼႆႉ မီးဢေႇၼႃႇ။ but much for others. ၵူၺ်းၵႃႈ မီးတင်းၼမ် တႃႇပိူၼ်ႈၼႆႉ။ Proving that a heart for God shows itself in serving others selflessly. ၵွပ်ႈဝႃႈ ႁူဝ်ၸႂ်ဢၼ်မိူၼ်ၽြႃးပဵၼ်ၸဝ်ႈ ယူႇတီႈၼႂ်းသူၼႆႉ တၵ်းတေၼႄထိုင်ပိူၼ်ႈ မိူဝ်ႈသူႁပ်ႉၸႂ်ႉပိူၼ်ႈၼႆႉ။ Pastor Rick Warren once wrote this. ယဝ်ႉၵေႃႈ မီးသြႃႇၸိူဝ်းၸဝ်ႈ Rick Warren ယၢမ်ႈလၢတ်ႈဝႃႈ He said, "Humility is not thinking less of yourself. It's about thinking of yourself less." ပွင်ႇဝႃႈ လွင်ႈၵေႃႉဢၼ်ဝၢင်းတူဝ်ၶျႃႉတမ်ႇၼၼ်ႉ ဢမ်ႇတွၼ်ႉဝူၼ်ႉထိုင်တူဝ်ၸဝ်ႈၵဝ်ႇ၊ တၵ်းတေဝူၼ်ႉထိုင်ပိူၼ်ႈ လႄႈ တႃႇတေႁႂ်ႈပိူၼ်ႈမီးၼမ်လိူဝ်သေတူဝ်ၸဝ်ႈၵဝ်ႇ။ So it's not about thinking less of yourself, ဢမ်ႇၸႂ်ႈဝႃႈ ႁၼ်တူဝ်ၸဝ်ႈၵဝ်ႇယုၵ်ႉယွမ်း but about thinking of yourself less. ၼႃႇ ဝူၼ်ႉထိုင်တူဝ်ၸဝ်ႈၵဝ်ႇ ႁႂ်ႈဝူၼ်ႉၶျႃႉတမ်ႇ။ That our focus is on the others. ယဝ်ႉ ႁႂ်ႈၸႂ်ႁဝ်းၼႆႉ ၸပ်းထိုင်လွင်ႈပိူၼ်ႈလႄႈ တႃႇပိူၼ်ႈ။ The people that God called us to serve. ၵူၼ်းၸိူဝ်ႉၸၢတ်ႈ ဢၼ်ၽြႃးပဵၼ်ၸဝ်ႈ ႁွင်ႉႁဝ်း တေတႃႇတေၵႂႃႇႁပ်ႉၸႂ်ႉၼၼ်ႉ။ To make a difference for them. မႃးဝႃႈ ႁႂ်ႈၶဝ်ႁူႉထိုင်ဝႃႈ ႁႂ်ႈၶဝ်လႅၵ်ႈလၢႆႈသေလႄႈ ႁူႉထိုင်ၽြႃးပဵၼ်ၸဝ်ႈ။ Let us never get caught up with personalities or politics. ပွင်ႇဝႃႈ ယႃႇပေႁႂ်ႈႁဝ်း ၵႂႃႇတိတ်းၸမ်ယူႇ မွၵ်ႇဝႃႈ မၼ်းၼႆႉ ၵျႃႉၵႃႈႁိုဝ် ၸိုဝ်ႈသဵင်လင်ၵႃႈႁိုဝ် ယဝ်ႉၵေႃႈ မၼ်းၼႆႉ ႁူမ်ၸွမ်းၵၢၼ်မိူင်းၵႃႈႁိုဝ်။ Because when you are trying to be political, မၢင်ပွၵ်ႈမႃး ႁဝ်းၼႆႉ ႁဝ်းၶႂ်ႈၸွမ်းၵၢၼ်မိူင်း။ we want to exalt ourselves. ၵွပ်ႈပိူဝ်ႈသင် ႁဝ်းၶႂ်ႈပိူၼ်ႈႁူႉဝႃႈ ႁဝ်းၼႆႉပဵၼ်ၽႂ်။ But let us be children of God. ႁႂ်ႈႁဝ်းပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ မႅၼ်ႈမႅၼ်ႈၵူၺ်းလႃႈ။ Who don't want to exalt ourselves, but we want to exalt God. ႁဝ်းတၵ်းတေ ဢမ်ႇဝူၼ်ႉထိုင်တႃႇတေပေႃးယုၵ်ႉယွင်ႈတူဝ်ၸဝ်ႈၵဝ်ႇ၊ ၵူၺ်းၵႃႈ ႁဝ်းၶႂ်ႈယုၵ်ႉယွင်ႈၽြႃးပဵၼ်ၸဝ်ႈ။ We want to lift God up. ႁဝ်းၶႂ်ႈယုၵ်ႉယွင်ႈၽြႃးပဵၼ်ၸဝ်ႈၶိုၼ်ႈသုင်။ And make a difference for Him. တႃႇတေႁႂ်ႈႁဝ်းပေႃးယူႇၽႃႇဝ ဢမ်ႇမိူၼ်ပိူၼ်ႈၼၼ်ႉ။ Amen. ဢေႇမႅၼ်ႇ။ And the third and final point today ပိူင်ထီႉသၢမ်ၼႆႉသမ်ႉ is that having a heart for God is that a heart that trusts God's plan and not our personal gain. တႃႇတေႁႂ်ႈမီးႁူဝ်ၸႂ်မိူၼ်ၼင်ႇၽြႃးပဵၼ်ၸဝ်ႈၼႆႉ ဝႃႈႁဝ်းၼႃႈတီႈဝၢင်းၸႂ်ထိုင်တီႈ ၼႃႈၵၢၼ်ၶွင်ၽြႃးပဵၼ်ၸဝ်ႈ လႄႈ ဢဵတ်းဢၢၼ်းၶွင်ၽြႃးပဵၼ်ၸဝ်ႈ၊ ဢမ်ႇၸႂ်ႈဝႃႈ ၼႃႈၵၢၼ်တူဝ်ၸဝ်ႈၵဝ်ႇသေလႄႈ မၵ်းမၢႆတူဝ်ၸဝ်ႈၵဝ်ႇ။ Proverbs chapter 3, verse 5 and 6 သုတ်ႈတမ်ႇ ၶေႃႈယႂ်ႇ 3 ၶေႃႈလဵၵ်ႉ 5 လႄႈ 6 says, "Trust in the Lord with all your heart." ပွင်ႇဝႃႈ ဝၢင်းၸႂ်တီႈၽြႃးပဵၼ်ၸဝ်ႈ ၸွမ်းလူၼ်ႉႁူဝ်ၸႂ်တူဝ်ၸဝ်ႈၵဝ်ႇ။ And lean not on your own understanding. ယႃႇပေဢိင်ပိုင်ႈထိုင် လွင်ႈၵႂၢမ်းႁူႉတူဝ်ၸဝ်ႈၵဝ်ႇ။ In all your ways acknowledge him, and he will direct your path. ဝႃႈၵူႈသဵၼ်ႈတၢင်းဢၼ်သူတေပႆၼႆႉ မွၵ်ႇဝႃႈ ႁႂ်ႈၶုၵ်းၸႂ်လႆႈထိုင်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈတၵ်းတေဢွၼ်ႁူဝ်ၼမ်းၼႃႈသူပႆတီႈၼႂ်းသဵၼ်ႈတၢင်းၼၼ်ႉ။ Let me ask you today, whose plan are you following? ယဝ်ႉၵေႃႈ ၶႃႈမီးၵႂၢမ်းထၢမ်ထိုင်ပီႈၼွင်ႉႁဝ်းၵူႈၵေႃႉဝႃႈ မွၵ်ႇဝႃႈ ပီႈၼွင်ႉႁဝ်းၸွမ်းယူႇတီႈၼႂ်းသဵၼ်ႈတၢင်းဢဵတ်းဢၢၼ်းၽႂ်။ When I was a young boy, မိူဝ်ႈၶႃႈတိုၵ်ႉပဵၼ်မၢဝ်ႇၼၼ်ႉ my dream was to become a lawyer. ၼမ်ႉၸႂ်ၶႃႈၼႆႉ ဢၼ်ၶႃႈၶႂ်ႈပဵၼ်ၼႆႉ ၶႃႈၶႂ်ႈပဵၼ် lawyer ဢၼ်တေပဵၼ်ၽူႈႁဵတ်းၵၢၼ်ၵူတ်းမၢႆ။ I was already in university studying for it. ၼႃႇ ၶႃႈၵေႃႈလႆႈၵႂႃႇထိုင်တီႈ university ႁိုဝ်ဝႃႈ ၸၼ်ႉၸွမ် ယဝ်ႉၵေႃႈ တိုၵ်ႉႁဵၼ်းယူႇလွင်ႈၵူတ်းမၢႆၼႃႇ။ But God called me and He said, "Follow me and serve me." ယဝ်ႉ ၽြႃးပဵၼ်ၸဝ်ႈလႆႈသူင်ႇႁၢင်ႈၶႃႈ မွၵ်ႇဝႃႈ မႃးၸွမ်းၵဝ်လႄႈ ႁပ်ႉၸႂ်ႉၵဝ်လႄႈ။ I left everything ဝႃႈၶႃႈၵေႃႈ ပွႆႇပႅတ်ႈၵူႈၸိူဝ်ႉၵူႈပိူင် ဢၼ်တီႈၶႃႈမီးဝႆႉၼၼ်ႉ to serve Jesus. တႃႇတေပေႃးႁပ်ႉၸႂ်ႉၸဝ်ႈယေႇသုၶရိၸ်ႈ။ And I say this to you today, I have no regrets. ယဝ်ႉၵေႃႈ တေႃႇထိုင်မိူဝ်ႈလဵဝ်ၼႆႉ တိုၼ်းဢမ်ႇၼွင်ႇတႃႉသေဢိတ်းၵူၺ်း တီႈလႆႈႁပ်ႉၸႂ်ႉၽြႃးပဵၼ်ၸဝ်ႈၼၼ်ႉ။ Because God has been good to me. ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ လီတႃႇၽႃႇဝၶႃႈ တေႃႇထိုင်မိူဝ်ႈလဵဝ်ယၢမ်းၼႆႉ။ God has been good to my family. ၽြႃးပဵၼ်ၸဝ်ႈၼႆႉ လီတေႃႇၼႃႈႁိူၼ်းၶွင်ၶႃႈ။ To my wife, to my children, to my grandchildren. ထိုင်မေးၼၢင်းၶွင်ၶႃႈ ထိုင်လုၵ်ႈၶႃႈ လႄႈၵေႃႈ ထိုင်လၢၼ်ၶႃႈ လႄႈ လုၵ်ႈပႂ်ႉၶွင်ၶႃႈ။ And the ministry that we are serving God in. ယဝ်ႉၵေႃႈ ၼႃႈၵၢၼ်ၶွင်ၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈလႆႈပၼ်တၢင်းလီမႃးၵူႈၶႃႈ။ So, 40 years ago, I made that decision. လႄႈၵေႃႈ မိူဝ်ႈ 40 ပီပူၼ်ႉမႃးၼႆႉ ၶႃႈလႆႈတႅပ်းတတ်းမၼ်ႈမၼ်ႈဝႃႈ And I thank God because God has brought me into the relationship with wonderful men and women of God. ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ဢွၼ်ႁူဝ်ၼမ်းၼႃႈၶႃႈ တႃႇတေပေႃးမႃးမီးၵႂၢမ်းမိုတ်ႈၵိုဝ်းၵၼ်သေလႄႈ ႁူႉၸၵ်းပီႈပီႈၼွင်ႉၼွင်ႉ တီႈၼႂ်းၽြႃးပဵၼ်ၸဝ်ႈ တီႈၼႂ်းပဵၼ်လၢႆမိူင်းလၢႆၸိူဝ်ႉၸၢတ်ႈ။ Because we cannot do it alone. ၵွပ်ႈပိူဝ်ႈဝႃႈ ႁဝ်းႁဵတ်းၵေႃႉလဵဝ်ဢမ်ႇလႆႈ။ We are better together. ပေႃးဝႃႈႁဝ်းၼႆႉ လီသေပိူၼ်ႈ မိူဝ်ႈႁဝ်းၸူႉတုမ်ၵၼ်ၼႆႉ ႁဵတ်းၸွမ်းၵၼ်ၼၼ်ႉ။ So, you know, more than 20 plus 25 years ago, I met Pastor David. ယဝ်ႉ မိူဝ်ႈ 25 ပီပူၼ်ႉမႃးၼႆႉ ႁဝ်းလႆႈမႃးထူပ်းၵၼ် တီႈၼႂ်းၼႃႈၵၢၼ်ၶွင်ၽြႃးပဵၼ်ၸဝ်ႈ။ And Pastor Paula. ယဝ်ႉၵေႃႈ ထိုင်ၵေႃႉပဵၼ်မေးၼၢင်းၶွင်ၶႃႈ ပဵၼ် သြႃႇမႃႉ ပေႃႇလႃႇ။ And ever since then, we have served God together. ထိုင်မိူဝ်ႈၼၼ်ႉ ႁဝ်းႁပ်ႉၸႂ်ႉၽြႃးပဵၼ်ၸဝ်ႈ မၼ်ႈမၼ်ႈၵိုမ်းၵိုမ်း တေႃႇထိုင်မိူဝ်ႈလဵဝ်ယၢမ်းၼႆႉ။ We don't have any selfish ambition. ယဝ်ႉ ႁဝ်းဢမ်ႇမီးဝႆႉ မေႃဝႃႈ တႃႇတူဝ်ၸဝ်ႈၵဝ်ႇလႄႈ တႃႇႁဝ်း ဢၼ်ဝႃႈၼၼ်ႉ။ Our purpose is only to glorify Jesus. မၢႆလွင်ႈႁဝ်းၼႆႉ တႃႇတေပေႃးယုၵ်ႉယွင်ႈ ၸဝ်ႈယေႇသု ၽြႃးပဵၼ်ၸဝ်ႈ ၽူႈၸွႆႈလွတ်ႈႁဝ်းၼႆႉ။ So I want to encourage you today ၵွပ်ႈပိူဝ်ႈၼႆ ၶႃႈၶႂ်ႈပၼ်ဢဵၼ်ပၼ်ႁႅင်း ထိုင်ပီႈၼွင်ႉၶဝ် မိူဝ်ႈၸဝ်ႉဝၼ်းၼႆႉ။ To have a heart that trusts God's plan. ႁႂ်ႈမီးႁူဝ်ၸႂ် တႃႇတေပေႃးဝၢင်းၸႂ် ထိုင်တီႈၼႃႈၵၢၼ်ၽြႃးပဵၼ်ၸဝ်ႈ လႄႈ ဢဵတ်းဢၢၼ်းၶွင်ၽြႃးပဵၼ်ၸဝ်ႈ။ And not just your own personal gain. ဢမ်ႇၸႂ်ႈဝႃႈ တႃႇတူဝ်ၸဝ်ႈၵဝ်ႇလႄႈ ဢၼ်တူဝ်ၸဝ်ႈၵဝ်ႇ ၶႂ်ႈပဵၼ်ၶႂ်ႈလႆႈၼၼ်ႉၵူၺ်း။ Because one thing I know ပိူင်ၼိုင်ႈ ၶႃႈႁူႉဝႃႈ is that if I trust God's plan, ၼႃႇ ပေႃးဝႃႈၶႃႈဝၢင်းၸႂ်တီႈၽြႃးပဵၼ်ၸဝ်ႈလႄႈ ၼႃႈၵၢၼ်ၶွင်ၽြႃးပဵၼ်ၸဝ်ႈၼႆႉ He will make sure He takes care of my family. ၼႃႇ မၼ်းၸဝ်ႈတၵ်းတေလုမ်းလႃးလႄႈ တူၺ်းထိုင်ၼႃႈႁိူၼ်းၶွင်ၶႃႈလႄႈ လုၵ်ႈလၢင်းၶွင်ၶႃႈ။ Of my personal needs. ယဝ်ႉၵေႃႈ လွင်ႈၵူႈပိူင် ဢၼ်တီႈၶႃႈလူဝ်ႇၼႆႉ။ It will always be enough. တိုၼ်းပဵင်းပေႃး လူၼ်ႉလိူဝ်ၵူႈၶႅၵ်ႇ။ And, you know, and do not be afraid to give up something to God. ဝႃႈ ယႃႇပေၵူဝ် တႃႇတေပေႃးပၼ်ထိုင်တီႈၽြႃးပဵၼ်ၸဝ်ႈ။ Because our God is the God of the miraculous. မွၵ်ႇဝႃႈ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈ တီႈဢၼ်ပဵၼ်ၽြႃးပဵၼ်ၸဝ်ႈ ဢၼ်လီဢၢမ်း။ He can resurrect any dead thing. မၼ်းၸဝ်ႈ ဢဝ်ၵူႈပိူင် ဢၼ်တၢႆယူႇၼၼ်ႉ လုၵ်ႉၶိုၼ်ႈမႃးပဵၼ်လီလႆႈ။ If we give it to God, He will resurrect it. ပေႃးပၼ်ထိုင်တီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ တေႁႂ်ႈၽိုၼ်ႉၶိုၼ်ႈမႃး ႁႂ်ႈပဵၼ်ၽႃႇဝႃႉဢသၢၵ်ႈလႆႈ ပဵၼ်လီ။ You remember the story of Abraham? ဝူၼ်ႉထိုင်တီႈ ပဵၼ်ၽႃႇဝႃႉ ဢႃႇပြႃႇႁၢမ်ႇ။ Abraham waited for almost 100 years to get a son. ယဝ်ႉၵေႃႈ ဢႃႇပြႃႇႁၢမ်ႇၼႆႉ မုင်ႈမွင်းထိုင်တီႈၽြႃးပဵၼ်ၸဝ်ႈ ၽိမ်း 100 ပီ တႃႇတေပေႃးလႆႈလုၵ်ႈၸၢႆးၵေႃႉၼိုင်ႈၼႆ။ And God gave him Isaac. ၽြႃးပဵၼ်ၸဝ်ႈလႆႈတွၼ်ႈထိုင်မၼ်း ဢၢႆႉသၢၵ်ႈ ဢၼ်ပဵၼ်လုၵ်ႈၸၢႆးမၼ်းၼႃႇ။ The promised son. ယဝ်ႉၵေႃႈ လုၵ်ႈၸၢႆး ဢၼ်ပဵၼ်ၵႂၢမ်းပတိၼၼ်ႉ။ The one who was going to bring the next generation. ဢၼ်လုၵ်ႈၸၢႆး ဢၼ်တၵ်းတေဢဝ်ၸိူဝ်ႉၸၢတ်ႈ ၵူႈၸိူဝ်ႉၸၢတ်ႈ ၶိုၼ်ႈမႃးတီႈၼိူဝ်ၽႅၼ်ႇလိၼ်ၼၼ်ႉ။ And the Bible says that when God gave him Isaac, when Isaac was a teenager, God told him to sacrifice Isaac. ယဝ်ႉၵေႃႈ မိူဝ်ႈၽြႃးပဵၼ်ၸဝ်ႈ ပၼ်ဢၢႆႉသၢၵ်ႈ လုၵ်ႈၸၢႆး ၵေႃႉလဵဝ် ထိုင်တီႈဢႃႇပြႃႇႁၢမ်ႇၼႆႉ ၽိူဝ်ႇလုၵ်ႈၸၢႆးမၼ်းယႂ်ႇမႃး တိုၵ်ႉပဵၼ်မၢဝ်ႇဢွၼ်ႇၼၼ်ႉ ၽြႃးပဵၼ်ၸဝ်ႈမွၵ်ႇဝႃႈ ဢဝ်လုၵ်ႈၸၢႆးမႂ်းမႃးသၢၵ်ႈလူႇပၼ်ၵဝ်ၼႆ။ Do you know that Abraham did not argue with God? မွၵ်ႇ တႃႇႁဝ်းႁူႉထိုင်ဝႃႈ ဢႃႇပြႃႇႁၢမ်ႇ ဢမ်ႇလႆႈထဵင်ၽြႃးပဵၼ်ၸဝ်ႈဝႆႉ။ I'm sure it was a very difficult thing to do. ၼႄႉၼွၼ်း မွၵ်ႇတႃႇပဵၼ်ၵေႃႉပဵၼ်ပေႃႈၼႆႉ တၵ်းတေယၢပ်ႇၼႃႇ တႃႇတေဢဝ်လုၵ်ႈၸၢႆးၵႂႃႇပုၵ်ႉၸေႃႇပၼ်ထိုင်တီႈၽြႃးပဵၼ်ၸဝ်ႈၼၼ်ႉ။ But Abraham obeyed. ၵူၺ်းၵႃႈ ဢႃႇပြႃႇႁၢမ်ႇ ထွမ်ႇၵႂၢမ်းၽြႃးပဵၼ်ၸဝ်ႈ။ He took Isaac, မၼ်းၵေႃႈဢဝ်ဢၢႆႉသၢၵ်ႈၼႆႉ a donkey, ယဝ်ႉၵေႃႈ ဢဝ်မႃႉလီႁေ and a servant. ယဝ်ႉၵေႃႈ ၵူၼ်းႁပ်ႉၸႂ်ႉႁေ။ And if you read the Bible, you will notice that Abraham did not tell Sarah that he was going to do this. ယဝ်ႉၵေႃႈ ပေႃးဢၢၼ်ႇတူၺ်းတီႈၼႂ်းၶေႃႈၵႂၢမ်းၼၼ်ႉ ဝူၼ်ႉတူၺ်းၼႃႇ ဝႃႈ ဢႃႇပြႃႇႁၢမ်ႇ ဢမ်ႇလႆႈမွၵ်ႇထိုင်မေးမၼ်း သႃႇရႃႇ မၼ်းတေဢဝ်လုၵ်ႈၸၢႆးမၼ်းၵႂႃႇပုၵ်ႉၸေႃႇထိုင်တီႈၽြႃးပဵၼ်ၸဝ်ႈၼႃႇ။ Because I think if he told Sarah, there will be big trouble. ၼႄႉၼွၼ်း ပေႃးဝႃႈမၼ်းပွၵ်ႇထိုင်တီႈသႃႇရႃႇၼႆႉ ၵေႃႉပဵၼ်မႄႈၼႆႉ တၵ်းတေဢမ်ႇယွမ်းၵူၺ်း။ So he took Isaac quietly together with the one servant. And when he got to the foot of the mountain, this is very important to remember. ယဝ်ႉၵေႃႈ တီႈ ယဝ်ႉၵေႃႈ ဢႃႇပြႃႇႁၢမ်ႇၵေႃႈ ဢဝ်ဢၢႆႉသၢၵ်ႈႁေ တင်းၵူၼ်းၸႂ်ႉႁေ တင်းမႃႉလီတူဝ်ၼိုင်ႈႁေ သွတ်ႇသႅတ်ႇဢွၵ်ႇပႅတ်ႈၵႂႃႇ ဢမ်ႇပၼ်မေးမၼ်းႁူႉ။ ယဝ်ႉၵေႃႈ မိူဝ်ႈၵႂႃႇထိုင်တီႈတိၼ်လွႆၼၼ်ႉ He was going to take Isaac to the mountain where God told him and to sacrifice him there on the altar. ယဝ်ႉၵေႃႈ မိူဝ်ႈၼၼ်ႉၼေႃႈ ထိုင်ၶၢဝ်းယၢမ်း တႃႇတေဝႃႈ ဢဝ်လုၵ်ႈၸၢႆးမၼ်း ဢၢႆႉသၢၵ်ႈ ယဝ်ႉၵေႃႈ ၶိုၼ်ႈဝႃႈတီႈၼိူဝ်လွႆ ယဝ်ႉၵေႃႈ တႃႇတေဢဝ်မၼ်းၵႂႃႇပုၵ်ႉၸေႃႇပၼ်ထိုင်တီႈၽြႃးပဵၼ်ၸဝ်ႈ။ That means he has to kill Isaac. ၼၼ်ႉမၢႆထိုင်ဝႃႈ မၼ်းတၵ်းလူဝ်ႇလႆႈဢဝ်ဢၢႆႉသၢၵ်ႈၼႆႉတၢႆ။ The promised son. ယဝ်ႉၵေႃႈ လုၵ်ႈၸၢႆးဢၼ်ၽြႃးပဵၼ်ၸဝ်ႈပၼ်မႃး ၵေႃႉလဵဝ်လႄႈ ဢၼ်ၵတိၶွင်ၽြႃးပဵၼ်ၸဝ်ႈ။ The one that Abraham waited almost 100 years for. ၵေႃႉဢၼ်ဢႃႇပြႃႇႁၢမ်ႇပႂ်ႉဝႆႉ ထိုင်မႃးထိုင် 100 ပီၼႃႇ 100 ပီၼႃႇ။ You know what he told the servant? ယဝ်ႉၵေႃႈ မၼ်းလၢတ်ႈထိုင်ၵူၼ်းၸႂ်ႉမၼ်းဝႃႈႁိုဝ်။ He said to the servant, "Stay here." မွၵ်ႇဝႃႈ ယူႇဝႆႉတီႈၼႆႈ။ The boy and I will go and worship God and we will come back. ယဝ်ႉၵေႃႈ မၼ်းဝႃႈ လုၵ်ႈၸၢႆးၵဝ်တင်းၵဝ် ၵဝ်တၵ်းတေၶိုၼ်ႈၵႂႃႇၼိူဝ်လွႆ တႃႇတေၵႂႃႇၶူပ်းဝႆႈၽြႃးပဵၼ်ၸဝ်ႈသေလႄႈ ႁဝ်းတင်းသွင်ၵေႃႉ တၵ်းတေပွၵ်ႈၶိုၼ်းမႃး။ Such was the faith that Abraham had in what God's word is. ၼၼ်ႉၼႆႉ ၵႂၢမ်းယုမ်ႇမၢတ်ႈၶွင်ဢႃႇပြႃႇႁၢမ်ႇ မွၵ်ႇဝႃႈ ၽြႃးပဵၼ်ၸဝ်ႈၼႆႉ မီးဝႆႉၵတိထိုင်မၼ်းၸိူင်ႉႁိုဝ်လႄႈ ႁၵ်ႉမၼ်းၸိူင်ႉႁိုဝ်ၼႆဝႃႈၼၼ်။ He knew that God who promised him a son ႁူႉဝႃႈ ၽြႃးပဵၼ်ၸဝ်ႈပၼ်ၵတိမၼ်း တႃႇတေပၼ်လုၵ်ႈၸၢႆးၵေႃႉလဵဝ် will resurrect this boy. ယဝ်ႉ တၵ်းတေႁႂ်ႈလုၵ်ႈၸၢႆးၵေႃႉၼႆႉ တၢႆသေၵေႃႈ တၵ်းတေႁႂ်ႈမၼ်းလုၵ်ႉၶိုၼ်ႈတိပ်းမႃးတီႈတၢင်းတၢႆ။ Even if God told him to kill this boy, ပေႃးဝႃႈ ၽြႃးပဵၼ်ၸဝ်ႈ မွၵ်ႇဝႃႈ ဢဝ်မၼ်းတၢႆသေတႃႉၵေႃႈ God will raise him up. ၽြႃးပဵၼ်ၸဝ်ႈ တၵ်းတေဢဝ်မၼ်းလုၵ်ႉၶိုၼ်ႈတိပ်းမႃးတီႈတၢင်းတၢႆသေလႄႈ။ That's why he told the servant, "We will go, we will worship, and we will come back." ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇပွင်ႇထိုင်တီႈလုၵ်ႈၵူၼ်းၸႂ်ႉမၼ်း မွၵ်ႇဝႃႈၼႆႉ ႁဝ်းသွင်ၵေႃႉပေႃႈလုၵ်ႈ တၵ်းတေၶိုၼ်ႈၵႂႃႇ၊ ႁဝ်းသွင်ၵေႃႉပေႃႈလုၵ်ႈ တၵ်းတေပွၵ်ႈၶိုၼ်းမႃး။ And I'm sure we know the story that when Abraham was going to kill Isaac, God provided the ram. ယဝ်ႉၵေႃႈ ႁဝ်းၵေႃႈႁူႉထိုင်လွင်ႈၼႆႉတႄႉ မိူဝ်ႈဢႃႇပြႃႇႁၢမ်ႇ တၵ်းတေဢဝ်မဵတ်ႈၼၼ်ႉ တႅင်းလုၵ်ႈမၼ်းတႃႇတၢႆ ယဝ်ႉၵေႃႈ တႃႇတေပုၵ်ႉၸေႃႇထိုင်ၼိူဝ်ၽြႃးပဵၼ်ၸဝ်ႈၼၼ်ႉ ၵွၼ်ႇယင်းပႆႇႁဵတ်းၼၼ်ႉ ၽြႃးပဵၼ်ၸဝ်ႈမွၵ်ႇဝႃႈ ယႃႇ၊ ယဝ်ႉၵေႃႈ ၽြႃးပဵၼ်ၸဝ်ႈၵေႃႈ တွၼ်ႈထိုင် ဢၼ်ၶိူင်ႈပုၵ်ႉၸေႃႇ တႃႇတေတႅၼ်းလုၵ်ႈမၼ်းၼၼ်ႉ။ Because God said to Abraham, "Because I know you really love me and you will obey me, you don't have to kill your son." ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ ပွင်ႇထိုင်တီႈဢႃႇပြႃႇႁၢမ်ႇ မွၵ်ႇဝႃႈ ၵဝ်ႁူႉဝႃႈ မႂ်းၼႆႉ ဝၢင်းၸႂ်တီႈၵဝ်၊ ယဝ်ႉၵေႃႈ ၵဝ်ႁူႉဝႃႈ မႂ်းတၵ်းတေႁဵတ်းဢၼ်ၵဝ်ယွၼ်းၼၼ်ႉ ၵွပ်ႈဝႃႈ မႂ်းဝၢင်းၸႂ်တီႈၵဝ်။ So Abraham was asked to sacrifice Isaac, his greatest treasure. ယဝ်ႉၵေႃႈ ၼၼ်ႉဝႃႈ တီႈၽြႃးပဵၼ်ၸဝ်ႈယွၼ်းမႃး ယွၼ်းထိုင်ဢႃႇပြႃႇႁၢမ်ႇ ဢၼ်မၼ်းႁၵ်ႉသေပိူၼ်ႈ ဢၼ်မၼ်းမီးဢၼ်လဵဝ် ဢၼ်မၼ်းႁၵ်ႉသေပိူၼ်ႈၼႆႉ ၽြႃးပဵၼ်ၸဝ်ႈယွၼ်းဝႃႈ မႂ်းၸွင်ႇတေပုၵ်ႉၸေႃႇ လႄႈ မႃးပၼ်ထိုင်ၵဝ်လႆႈ။ He didn't act selfishly to protect his own future. မၼ်းၼႆႉ ဢမ်ႇတူၺ်းထိုင်တီႈၽဝႃႉတူဝ်ၸဝ်ႈၵဝ်ႇ တႃႇတေပေႃးၵႅတ်ႇၵႄႁႄႉၵၼ် တႃႇၽဝႃႉမၼ်းမိူဝ်းၼႃႈ။ But he trusted God's greater plan. ၵူၺ်းၵႃႈ မၼ်းဝၢင်းၸႂ်တီႈၽြႃးပဵၼ်ၸဝ်ႈလႄႈ ဢၢင်ႈဢၢၼ်းၽြႃးပဵၼ်ၸဝ်ႈတႃႇမၼ်း ဢၼ်တေၵႂႃႇမိူဝ်းၼႃႈၼၼ်ႉ။ And God provided the ram. ယဝ်ႉ ၽြႃးပဵၼ်ၸဝ်ႈၵေႃႈ တွၼ်ႈထိုင်ၶိူင်ႈပုၵ်ႉၸေႃႇ သူဝ်းတူဝ်ၼိုင်ႈ တႃႇတေပေႃးတႅၼ်းတီႈလုၵ်ႈမၼ်းၼၼ်ႉ။ That shows that surrender will lead us to blessing. ၵွပ်ႈပိူဝ်ႈၼၼ်ၼႃႇ ၸႂ်ႈ လွင်ႈဢၼ်ယွမ်းပၼ်ထိုင်တီႈၽြႃးပဵၼ်ၸဝ်ႈၼၼ်ႉ တၵ်းတေႁဵတ်းႁႂ်ႈတၢင်းလီၶွင်ၽြႃးပဵၼ်ၸဝ်ႈ လႆၶဝ်ႈမႃးတီႈၼႂ်းၽဝႃႉႁဝ်း။ Let me close with this. Corrie ten Boom. ယဝ်ႉၵေႃႈ ႁႂ်ႈၶႃႈပွင်ႇထိုင်ပီႈၼွင်ႉၶဝ်တႄႉ လွင်ႈၼႆႉ ဢၼ်လိုၼ်းသုတ်းၼႆႉဝႃႈ ဢၼ်ၶေႃႇရီႇထႅၼ်ႇပုၼ်း ဢၼ်ဝႃႈၼၼ်ႉ ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈ ဢၼ်ၸိုဝ်ႈသဵင်လင်။ She once said this, "Never be afraid to trust an unknown future to a known God." မွၵ်ႇဝႃႈ ယႃႇပေၵူဝ်သေပွၵ်ႈ မွၵ်ႇဝႃႈ တႃႇတေဝၢင်းၸႂ်ထိုင်တီႈ ဢၼ်တီႈႁဝ်းဢမ်ႇႁူႉၼၼ်ႉ တႃႇတေႁႂ်ႈၽြႃးပဵၼ်ၸဝ်ႈ ဢၼ်တီႈႁဝ်းယင်းဢမ်ႇပႆႇႁူႉလီၼၼ်ႉ။ We all have a God whom we know. ယႃႇမွၵ်ႇဝႃႈ တီႈႁဝ်းႁူႉဝႃႈ ႁဝ်းမီးၽြႃးပဵၼ်ၸဝ်ႈ ဢၼ်ႁဝ်းႁူႉၸၵ်းၼႆႉ။ The future may be unknown sometimes. ၵူၺ်းၵႃႈ ၽဝႃႉမိူဝ်းၼႃႈႁဝ်းၼႆႉ ႁဝ်းတၵ်းတေဢမ်ႇႁူႉလီ။ But we trust the God whom we know. ၵူၺ်းၵႃႈ ဝၢင်းၸႂ်တီႈၽြႃးပဵၼ်ၸဝ်ႈ ဢၼ်တီႈဢၼ်ႁဝ်းႁူႉၼၼ်ႉတႃႉ။ And God will make the way. ၽြႃးပဵၼ်ၸဝ်ႈ တၵ်းတေၵေႃႇသဵၼ်ႈတၢင်းပၼ်ႁဝ်း တႃႇတေႁႂ်ႈႁဝ်းပေႃးပႆလႆႈ။ Where there seems to be no way, God will make the way. မၢင်ပွၵ်ႈမႃး ႁဝ်းတၵ်းတေႁူတၼ်တႃတၼ် တၵ်းတေဢမ်ႇႁၼ်သဵၼ်ႈတၢင်းသေတႃႉၵေႃႈ ၽြႃးပဵၼ်ၸဝ်ႈ တၵ်းတေသိုဝ်ႇပၼ်သဵၼ်ႈတၢင်း တႃႇတေႁႂ်ႈႁဝ်းပေႃးႁၼ်လႄႈ ပႆၵႂႃႇလႆႈ။ So in conclusion, let me just remind us, number one, လိုၼ်းသုတ်း တႃႇတေႁႂ်ႈ ဢၼ်တီႈလွင်ႈယဝ်ႉလီ တႃႇမိူဝ်ႈၸဝ်ႉဝၼ်းၼႆႉ ၼိုင်ႈ Seek God above yourself. မွၵ်ႇဝႃႈ သွၵ်ႈႁႃၽြႃးပဵၼ်ၸဝ်ႈ လိူဝ်သေတူဝ်ၸဝ်ႈၵဝ်ႇ။ Number two, သွင် Serve others before yourself. မွၵ်ႇဝႃႈ ႁပ်ႉၸႂ်ႉပိူၼ်ႈ ၵွၼ်ႇတေႁပ်ႉၸႂ်ႉတူဝ်ၸဝ်ႈၵဝ်ႇ။ And number three, သၢမ် trust God's plan over self-gain. မွၵ်ႇဝႃႈ ႁႂ်ႈဝၢင်းၸႂ်ထိုင်တီႈ ဢဵၼ်ဢၢၼ်းလႄႈ မၵ်းမၢႆၶွင်ၽြႃးပဵၼ်ၸဝ်ႈ လိူဝ်သေ ဢၼ်တူဝ်ၸဝ်ႈၵဝ်ႇ ၶႂ်ႈပဵၼ်ၶႂ်ႈလႆႈၼၼ်ႉ။ When we live this way, ပေႃးႁဝ်းယူႇၸိူင်ႉၼႆၸိုင် our hearts will grow stronger. ႁူဝ်ၸႂ်ႁဝ်းၼႆႉ တၵ်းတေယႂ်ႇၶိုၼ်ႈ ႁႅင်းၼမ်မႃး။ We will live freer. ႁဝ်းတၵ်းတေယူႇတီႈၼႂ်းၵႂၢမ်းလွတ်ႈလႅဝ်း ဢၼ်လီဢၼ်ၶႅမ်ႉ။ And we will be more aligned with God's purposes. လႄႈ ႁဝ်းၵေႃႈတၵ်းတေယူႇၸွမ်းတီႈၼႂ်းသဵၼ်ႈတၢင်း လႄႈ ၵူႈၸွမ်းမၵ်းမၢႆ မၢႆလွင်ႈၶွင်ၽြႃးပဵၼ်ၸဝ်ႈ။ Amen. ဢေႇမႅၼ်ႇ။ May I pray for all of you? မႃးၶႃႈ ၶႂ်ႈယွၼ်းသူးပၼ် ပီႈၼွင်ႉၶဝ် ၵူႈၵေႃႉ။ Father God in heaven, ပေႃႈၽြႃးပဵၼ်ၸဝ်ႈ ဢၼ်တီႈယူႇတီႈၼိူဝ်မိူင်းၵၢင်ႁၢဝ်ၼၼ်ႉ။ I bring every one of my brothers and sisters watching this broadcast today. ၶႃႈယုၵ်ႉယွင်ႈ ပီႈၼွင်ႉၼွင်ႉ ၵူႈၵေႃႉ ဢၼ်တီႈလႆႈၸွမ်းၸုမ်းလႄႈ တိုၵ်ႉထွမ်ႇၶေႃႈၵႂၢမ်းၽြႃးပဵၼ်ၸဝ်ႈ ယူႇမိူဝ်ႈလဵဝ်ၼႆႉ။ I ask that, Lord, that you would speak to our hearts today. ၽြႃးပဵၼ်ၸဝ်ႈၶႃႈ ၶႃႈယွၼ်းႁႂ်ႈၽြႃးပဵၼ်ၸဝ်ႈ လၢတ်ႈတေႃႇထိုင်ႁူဝ်ၸႂ်ၶႃႈႁဝ်း။ And I pray in Jesus' name that we will put you first. ၶႃႈယွၼ်းသူးတီႈၼႂ်းၼႃႇမၸဝ်ႈယေႇသု ႁဝ်းတၵ်းတေဝၢင်းၸႂ်ၽြႃးပဵၼ်ၸဝ်ႈ ဢၼ်ပဵၼ်ၼိုင်ႈ။ That we will all have a heart for you. ၶႃႈၶဝ် ႁႂ်ႈၶႃႈၶဝ်မီးႁူဝ်ၸႂ်တႃႇၸဝ်ႈ။ We will seek what you want. ႁႂ်ႈၶႃႈၶဝ်သွၵ်ႈႁႃဢၼ်ၸဝ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ။ Not what we want. ဢမ်ႇၸႂ်ႈဝႃႈတီႈႁဝ်းၶႂ်ႈလႆႈၶႂ်ႈပဵၼ်။ And so today I ask in the name of Jesus ဝၼ်းၼႆႉၶႃႈယွၼ်းတီႈၼႂ်းၼႃႇမလုၵ်ႈၸဝ်ႈ ၸဝ်ႈယေႇသု that you will continue to speak to every one of us here ႁႂ်ႈၸဝ်ႈသူင်ႇပၼ်ၶေႃႈၵႂၢမ်းထိုင်ပီႈပီႈၼွင်ႉၼွင်ႉၶႃႈၶဝ်တီႈၼႆႈ and to encourage us. ပၼ်ႁႅင်းပၼ်ႁႅင်းၶႃႈၶဝ်။ Because your word tells us ၵွပ်ႈပိူဝ်ႈဝႃႈၶေႃႈၵႂၢမ်းၽြႃးပဵၼ်ၸဝ်ႈလႆႈလၢတ်ႈထိုင်ႁဝ်းဝႃႈ when we seek first your kingdom မိူဝ်ႈႁဝ်းသွၵ်ႈႁႃၽႅၼ်ႇလိၼ်မိူင်းၽြႃးပဵၼ်ၸဝ်ႈၵွၼ်ႇ and your righteousness, ထိုင်ၵႂၢမ်းသိုဝ်ႈတေႃႇၶွင်ၸဝ်ႈ everything else will be added to us. ၵူႈပိူင်တၵ်းတေတဵမ်ၶိုၼ်ႈမႃးတီႈၼႂ်းၽဝႁဝ်း။ So today we trust you, Lord. ဝၼ်းၼႆႉၶႃႈၶဝ်ဝၢင်းၸႂ်တီႈၸဝ်ႈ။ And we praise you. ၶႃႈယုၵ်ႉယွင်ႈၸဝ်ႈ။ I speak blessings over every one of these brothers and sisters today. ၶႃႈပၼ်တၢင်းလီထိုင်ပီႈပီႈၼွင်ႉၼွင်ႉၶႃႈၶဝ်ၵူႈၵေႃႉတီႈၼႆႈ ဢၼ်တီႈလႆႈထွမ်ႇငိၼ်း လႆႈလၢတ်ႈတေႃႇၵၼ်ယူႇမိူဝ်ႈၼႆႉ။ I ask in the name of Jesus တီႈၼႂ်းၼႃႇမၸဝ်ႈယေႇသုၶရိတ်ႈ that you bless them. ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၶဝ်ၵူႈၵေႃႉသေၵမ်း။ Take care of them. လုမ်းလႃးၶဝ်သေၵမ်း။ Protect them. ၵႅတ်ႇၶႄၵၼ်ပၼ်ၶဝ်သေၵမ်း။ Provide for them. ပၼ်ထိုင်ၶဝ်သေၵမ်း။ Restore them. ဢဝ်ပွၵ်ႈၶိုၼ်းမႃး ဢၼ်ၸိူဝ်းဢၼ်တူၵ်းႁၢႆၵႂႃႇ တင်းမူတ်းတင်းသဵင်ႈၼၼ်ႉ။ And may your blessings flow into their lives. ႁႂ်ႈတၢင်းလီၶွင်ၸဝ်ႈလႆၶဝ်ႈတီႈၼႂ်းၽဝၶဝ်ၵူႈသဵင်ႈ။ In Jesus' mighty name we pray. တီႈၼႂ်းၼႃႇမၸဝ်ႈယေႇသုၸဝ်ႈၶႃႈ။ Amen. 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 Okay. Amen. Thank you, Pastor David. Okay. ၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၶႃႈ။ Thank you. Thank you. ဢႃႇမဵၼ်ႇ။ ဢႃႇမဵၼ်ႇ။ တၢင်းတီႈသူယႂ်ႇၼႃႇၶႃႈ။ မီးတၢင်းဢၼ်ၶွပ်ႈၸႂ်ယႂ်ႇထိုင်ၵၼ်ၼေႃႈ သြႃႇတေႃႇလူင်ႁဝ်းၶႃႈ တင်းသွင်ၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ ႁႂ်ႈၽြႃးပဵၼ်ၸဝ်ႈသိုပ်ႇသေလႆႈၸႂ်သွႆသုမ်းသွင်ႇၵူၼ်းမိူင်းၸဝ်ႈသေၵမ်းၶႃႈ။ ၶိင်ႇယၢမ်းမိူဝ်ႈလဵဝ် ပဵၼ်ဢၶိင်ႇဢၼ်ၶၢမ်ႇသၢၵ်ႈသေႇၵႂႃႇယူႇၶႃႈ။ ၶၢမ်ႇသၢၵ်ႈသေႇယူႇၶႃႈ။ ၵေႃႉသေၵေႃႉသေၵူၼ်း လႆႈသၢၵ်ႈသေႇၵႃႈတီႈၽြႃးပဵၼ်ၸဝ်ႈလႄႈ ၶႂ်ႈမွၵ်ႇလၢတ်ႈၼၼ်ႉၸိုင် ၽိတ်ႈပၢင်းယူႇၶႃႈ။ ပေႃးဝႃႈပဵၼ်ၶိင်ႇဢၼ်ၶၢမ်ႇသၢၵ်ႈသေႇယဝ်ႉၼၼ်ႉၸိုင် တေပဵၼ်ၶိင်ႇဢၼ်ပိုၼ်ၽၢဝ်ႇ ၶပ်ႉမၢႆဢၸီႇၸၼ်ႁဝ်းၶႃႈ ၵႂႃႇတၢင်းၼႃႈထႅင်ႈယူႇၶႃႈ။ ၽိတ်ႈပၢင်းယူႇၶႃႈ။ ပေႃးဝႃႈဢမ်ႇမီးၼႆ ႁဝ်းၶႃႈၽိတ်ႈပၢင်းဢဝ်ထိုင် သြႃႇၸၢႆးလူင်တေမႃး ပိုၼ်ၽၢဝ်ႇ ပုၼ်ႈတႃႇၶပ်ႉမၢႆၸီႇၸၼ်ႁဝ်းၶႃႈ တေၵႂႃႇထႅင်ႈပၢတ်ႈၼႃႈ ပၢတ်ႈတၢင်းၼႃႈၼၼ်ႉယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈထွမ်ႇငိၼ်းၼမ်ႉၵႂၢမ်းတြႃး ၽြႃးပဵၼ်ၸဝ်ႈ ဢၼ်မႃးတီႈ ပႃႇသတႃႇဢၢႆႇသႅၵ်ႉ လႄႈ သြႃႇတေႃႇမႁႃႇဝၼ်းၶႃႈၼေႃႈ။ ဢၼ်ၶဝ်တင်းသွင် လႆႈႁေႃးမွၵ်ႇလၢတ်ႈၼႄႁဝ်းၶႃႈ ဝၼ်းမိူဝ်ႈၼႆႉ ပဵၼ်ဢဵၼ်ပဵၼ်ႁႅင်းတီႈႁဝ်းၶႃႈၶႃႈၼေႃႈ။ ႁဝ်းၶႃႈ ပေႃးဝႃႈၶိုၼ်းမႃးဝူၼ်ႉတူၺ်းၼႆၸိုင် ပုၼ်ႈတႃႇ ၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉ ႁဝ်းၶႃႈလူဝ်ႇလႆႈ ႁဝ်းၶႃႈလူဝ်ႇဢဵၼ်ႁႅင်းၼမ်တႄႉၶႃႈဢေႃႈ။ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈၼေႃႈ ဢၼ်ႁဝ်းၶႃႈပီႈၼွင်ႉတႆး ဢၼ်ပႆႇႁူႉၸၵ်းၸဝ်ႈယေႇသုၶရိၸ်ႈၵေႃႈ မီးတင်းၼမ်ယူႇၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းလႆႈပဵၼ်လႆႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈလူဝ်ႇၶတ်းၸႂ်ႁင်းၽႂ်ႁင်းမၼ်းၶႃႈဢေႃႈၼေႃႈ။ ဢၼ်ႁဝ်းၶႃႈလႆႈႁၼ်တေႃႈလဵဝ် မၼ်းၸင်ႇဝႃႈ သြႃႇထုၼ်းၸဵင်ႇၶဝ် သြႃႇလုင်းလႅင်းပိူင်ႇၶဝ် သြႃႇသႅင်ႁၢၼ်ၶဝ်ၶႃႈၼေႃႈ ပေႃးယဝ်ႉၵေႃႈ ဢၼ်ၶဝ်ၵႂႃႇတီႈမႃးတၢင်းသေလႄႈ ႁေႃးမွၵ်ႇလၢတ်ႈၼႄၵႂၢမ်းၽြႃးပဵၼ်ၸဝ်ႈၸိူင်ႉၼႆ မၼ်းပဵၼ်တၢင်းဢၼ်တိုၵ်းသူၼ်းႁဝ်းၶႃႈ ႁႂ်ႈႁဝ်းၶႃႈ ၼမ်ႇပၢတ်ႈၼိုင်ႈ ႁဝ်းၶႃႈလူဝ်ႇဝႆႉႁႂ်ႈၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉ ပဵၼ် ႁႂ်ႈမၼ်းပဵၼ်ယႂ်ႇၼႆၶႃႈၼေႃႈ ၼႂ်းၽဝၸၢတ်ႈပၢၼ်ႁဝ်းၶႃႈၼႆႉ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉ လိူဝ်သေၼၼ်ႉၵေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ ဢၼ်ၶဝ်ႈမႃးၼႂ်းၸုမ်းၵူႈၵေႃႉၵူႈၵူၼ်းၵေႃႈ ယိၼ်းၸူမ်းယူႇ ၶွပ်ႈၸႂ်ယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉၵူႈၵူၼ်းသေၵမ်းၶႃႈ။ သႂ်ႇမႃးၼႂ်းမီႇၼႆႉ ၽီၵေႃႈ ဢွၼ်ႁူဝ်ၶႃႈ ပၢင်ၵုမ်ႁဝ်းၶႃႈ ဝၼ်းမိူဝ်ႈၼႆႉ ၶိုၼ်းသူႈယႂ်ႇၼႃႇၶႃႈ။ ပီႈမူၼ်းၵေႃႈ ယွၼ်းသူးပၼ်တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ပေႃးဝႃႈပႃႇတီႇမႃးၼႆၸိုင် ႁဝ်းၶႃႈၽိတ်ႈမွၵ်ႇဝႆႉ သြႃႇမႃႉၼၢင်းၸၢမ်ႇၽွင်းသၢမ်ၶႃႈၼေႃႈ။ ၸဝ်ႈတေဢဝ်ၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈ တေမႃးမွၵ်ႇလၢတ်ႈၼႄႁဝ်းၶႃႈၶႃႈၼေႃႈ။ ႁဝ်းၶႃႈပႂ်ႉထွမ်ႇငိၼ်းထႅင်ႈၶႃႈၼေႃႈ။ လိူဝ်သေၼၼ်ႉၵေႃႈၶႃႈၼေႃႈ ႁဝ်းၶႃႈလူဝ်ႇလႆႈသူးတွင်းပၼ်ၶႃႈ ဢဝ်မိူၼ်ၸိူင်ႉ သြႃႇၸၢႆးမူၼ်း သူးတွင်းပၼ်ၵႆၶႃႈၼေႃႈ။ ဢၼ်ပီႈၼွင်ႉတႆးၶရိတ်ႉယၢၼ်ႇႁဝ်းၶႃႈ တေႁဵတ်းပၢင်ၵုမ်တီႈၵဵင်းမႆႇၼႆႉၵေႃႈ ယွၼ်ႉပိူဝ်ႈႁဝ်းၶႃႈ မၼ်းဢမ်ႇၸႂ်ႈတီႈလဵဝ်ၵၼ်သေတႃႉၵေႃႈ ၼႂ်းၸဝ်ႈၶရိၸ်ႈၼႆႉ ႁဝ်းၶႃႈပဵၼ်ပီႈပဵၼ်ၼွင်ႉၵၼ်တင်းမူတ်းၶႃႈယဝ်ႉၼေႃႈ။ ႁဝ်းၶႃႈပဵၼ် ယွၼ်ႉၼၼ်လႄႈ ႁဝ်းၶႃႈလူဝ်ႇလႆႈယွၼ်းသူးပၼ်ၵၼ်ၶႃႈဢေႃႈၼေႃႈ။ လွင်ႈတၢင်းဢၼ်ႁဵတ်းသၢင်ႈၵူႈၸိူဝ်ႉၵူႈပိူင်ၼႆႉ ႁႂ်ႈပဵၼ် ၽုင်းတၵူဝ်းၼႃႇမ ၸိုဝ်ႈသဵင်ၽြႃးပဵၼ်ၸဝ်ႈ တႃႇတေထၢင်ႇသႃးမႃးၵူၺ်းၼႆ ၶဝ်ၵေႃႈယုမ်ႇယမ်ၸိူင်ႉၼၼ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼႃႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ၵွပ်ႈပိူဝ်ႈၶမ်းမၢႆ ဢၸီႇၸႅၼ်ႇႁဝ်းၶႃႈ သုတ်းသဵင်ႈၵႂႃႇယဝ်ႉၼႆလႄႈ တေႁဵတ်းၵႂၢမ်းယုင်ႈယေႃးၽြႃးပဵၼ်ၸဝ်ႈ ထႅင်ႈပုၵ်ႈၼိုင်ႈသေယဝ်ႉ ပိၵ်ႉသိမ်းပၢင်ၵုမ် တၢင်းဢၼ်ႁဵတ်းဝတ်ႉၵူႈၵွႆႇၽြႃးပဵၼ်ၸဝ်ႈၵႂႃႇယူႇၶႃႈ။ ပေႃးယဝ်ႉၼၼ်ႉၸိုင် ႁဝ်းၶႃႈဢွၼ်ၵၼ်လၢတ်ႈၵႂၢမ်းသူးတွင်းပထၼႃႇ တီႈလဵဝ်ၵၼ်သေၵမ်း။ ပေႃးလၢတ်ႈၵႂၢမ်းသူးတွင်းပထၼႃႇယဝ်ႉၼၼ်ႉၸိုင် ၽိတ်ႈပၢင်းဢဝ်ထိုင် သြႃႇတေႃႇ Reverend David မႁႃႇဝၼ်းႁဝ်းၶႃႈ မႃးတေမႃးပၼ်တၢင်းလီၵႂႃႇယူႇၶႃႈ။ ၽိတ်ႈပၢင်းဢဝ်ထိုင် သြႃႇတေႃႇယူႇၶႃႈဢေႃႈ။ သြႃႇတေႃႇၶႃႈ မၼ်းပိၵ်ႉသဵင်ႁႄ ပိၵ်ႉဝီႇတီႇဢူဝ်ႇၼၼ်ႉၵေႃႈ ဢေႃႈ မီးၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းမႃး သြႃႇတေႃႇၶႃႈ ယွၼ်းသူးပၼ်ၶႃႈ ၵမ်းလိုၼ်းသုတ်းမႃး။ ဢေႃႈၶႃႈ။ မႃးလႄႈ ဢူဝ်ႇၶေႇ မႃးလႄႈ ပႆႇၸႂ်ႈၶႃႈ ပႆႇၸႂ်ႈၶႃႈ ပေႃးယဝ်ႉၵႂႃႇၶႃႈ ပေႃးယဝ်ႉၵႂႃႇ မႃးလႄႈ ႁဵတ်း ဢေႃႈ ၶႃႈ တေပဵၼ်ၵႂၢမ်းၶႃႈ တေႃႈလဵဝ်။ ဢူဝ်ႇၶေႇ လီလီ thank you thank you. ၵႃႈတႅင်ႇဢၼ်မျၢတ်ႈလီၼႃႇ ပူၵ်းဝႆႉၼိူဝ်ၵွင်သႃႇယႃႇ ပဵၼ်ၸဝ်ႈဢၼ်လီဢၢႆၼႃႇသေၵေႃႈယႃႇ ပဵၼ်ၵႃႈတႅင်ႇၸဝ်ႈၵႄႇၶျွတ်ႈ ပွႆႇလွတ်ႈဢပျတ်ႈလေႃးၵႃႇ ပဵၼ်တီႈဢၼ်ႁူဝ်ၸႂ်ၶႃႈၼၼ်ႉႁၵ်ႉၶႃႈ။ ၶႃႈၸဝ်ႈတၵ်းႁူႉသေၼႃႇ ၵႃႈတႅင်ႇၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်ႇမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရႃႇၽူႈလူၺ်ႈဝၼ်းလဵဝ် ၵႃႈတႅင်ႇၸဝ်ႈလေႃးၵႃႉၼႆႉ ဢိတ်းသိတ်းၼႃႇသေၵေႃႈယႃႇ မီးတၼ်းၵူဝ် တိုတ်ႉၸၼ်လႆႈလီဢမ်ႇၼႃႇ။ ၸဝ်ႈၸုၼ်ႇပႅတ်ႈ တီႈသုင်မျၢတ်ႈ ၽူင်းၵၢင်ႁၢဝ် ၸဝ်ႈၸမ်ၸႃႇ ပုၼ်ႈတႃႇၶၢမ်ႇ ၼိူဝ်ၵႃႈတႅင်ႇၸဝ်ႈလူင်းမႃး။ ၶႃႈၸဝ်ႈတၵ်းႁူႉသေၼႃႇ ၵႃႈတႅင်ႇၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်ႇမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရႃႇၽူႈလူၺ်ႈဝၼ်းလဵဝ် ၵႃႈတႅင်ႇၸႅတ်ႈ လိူတ်ႈၸဝ်ႈမျၢတ်ႈ ယွႆႈယွတ်ႈလႆႈ ၸဝ်ႈၶၢမ်ႇတၢႆ လီဢမ်ႇၼႃႇ ႁၢင်ႈလီၼႃႇ ပုၼ်ႈၵူၼ်းလၢႆ။ ဢပျတ်ႈၶႃႈ ယႂ်ႇၼမ်ၼႃႇ ႁႂ်ႈလႆႈလွတ်ႈ ၸဝ်ႈမႃးၶျွတ်ႈ ၶၢဝ်းၸၢင်ႈယၢဝ်း ၸဝ်ႈႁဝ်းႁၵ်ႉၸဝ်ႈသုတ်းပေႃး။ ၶႃႈၸဝ်ႈတၵ်းႁူႉသေၼႃႇ ၵႃႈတႅင်ႇၸဝ်ႈ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပတ်း ၵႃႈတႅင်ႇမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရႃႇၽူႈလူၺ်ႈဝၼ်းလဵဝ် ၶႃႈၸဝ်ႈတၵ်းမီးသဵတ်ႈၸႃႇ တီႈၵႃႈတႅင်ႇၸဝ်ႈဢၼ်မျၢတ်ႈ လႆႈၶၢမ်ႇဢဝ် ပိူၼ်ႈသေသွင်သေၵေႃႈယႃႇ။ ပဵၼ်တီႈသုတ်း တီႈဢၼ်ၶႃႈပဵၼ်ၼႅင်ႈယဝ်ႉ။ ၶႃႈၵွတ်ႇပၼ် ၵႃႈတင်းမျၢတ်ႈၸဝ်ႈၵႄႇၶျွတ်ႈ ၶႂ်ႈလႅၵ်ႈဢဝ် သရၽ်ႉၽူႈလူၺ်ႈဝၼ်းလဵဝ် ၶႂ်ႈလႅၵ်ႈဢဝ် သရၽ်ႉၽူႈလူၺ်ႈဝၼ်းလဵဝ်။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ရူဝ်ႇသေၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်ႉၼင်ႇဢၼ်ဢလူဝ်ႇၸဝ်ႈႁဝ်း တဵမ်ထူၼ်ႈဝႆႉၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈလႆႈတဵမ်ထူၼ်ႈသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈ တၢင်ႇၵေႃႉဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ။ ယႃႇပေႁႂ်ႈလႆႈၸွမ်းၵႂႃႇၵႃႈတီႈဢပျတ်ႈ တၢင်းဢၼ်ၸူဝ်ႈၵႂႃႇၸူဝ်ႈပႆၼၼ်ႉလႄႈ ၶႅၼ်းတေႃႈၵႄႇသႄႇၶျွတ်ႈထူၺ်ႈဢဝ်ၵႃႈၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ၽုင်းတၼ်းၶူဝ်းလႄႈ မုၼ်သရေႇ မီးၵႃႈတီႈၸဝ်ႈႁဝ်းတႃႇသေႇ ဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ၽိတ်ႈပၢင်းဢဝ်ထိုင် သြႃႇတေႃႇႁဝ်းၶႃႈ တေမႃးပၼ်တၢင်းလီမင်ႇၵလႃႇၵႂႃႇယူႇၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ဢူဝ်ႇၶေႇ ႁဝ်းလႆႈယိၼ်းၵၼ်ၼေႃႈ။ ယိၼ်းယူႇၶႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်း ထိုင်တီႈလႆႈႁူပ်ႉထူပ်းၵၼ်ထႅင်ႈၶႅၵ်ႇၼိုင်ႈ။ ၶႃႈဝူၼ်ႉဝႃႈ ၽြႃးပဵၼ်ၸဝ်ႈ တၵ်းတေႁဵတ်းၼိုင်ႈၸိူဝ်ႉၼိုင်ႈပိူၼ်ႈ ဢၼ်ယိင်ႈယႂ်ႇ ပီၼႆႉ ဢမ်ႇၸႂ်ႈဝႃႈ တီႈၼႂ်းၸိုဝ်ႈၸၢတ်ႈႁဝ်းၵူၺ်း။ ၶႃႈဝူၼ်ႉဝႃႈ တင်းၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈတၵ်းတေတူင်ႉၼိုင် တႃႇတေႁႂ်ႈမၼ်းၸဝ်ႈႁိူဝ်ႈႁိူင်း တႃႇတေႁႂ်ႈမၼ်းၸဝ်ႈ ပေႃးႁူႉထိုင်ဝႃႈ မၼ်းၸဝ်ႈၼႆႉပဵၼ်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ ၶႃႈၶႂ်ႈပၼ်ၼႅၼ်ႈပၼ်ႁႅင်းထိုင်ပီႈၼွင်ႉၶဝ်ၵူႈၵေႃႉ ယႃႇပေယွမ်းၸႂ် ယႃႇပေၶၢင်း ယႃႇပေၸႂ်တူၵ်း မၼ်ႈၵိုမ်းဝႆႉတီႈၽြႃးပဵၼ်ၸဝ်ႈ လႆႈယိပ်းၵမ်ဝႆႉၶေႃႈၵႂၢမ်းၽြႃးပဵၼ်ၸဝ်ႈ လႄႈၵႃႈတီႈမၼ်းၸဝ်ႈ တႃႇတေပေႃးယူႇၵႂႃႇၵူႈဝၼ်းဝၼ်း ႁပ်ႉၸႂ်ႉၽြႃးပဵၼ်ၸဝ်ႈၵႂႃႇၵူႈဝၼ်းဝၼ်း ယဝ်ႉၵေႃႈႁႂ်ႈႁဝ်းမီးၵႂၢမ်းယုမ်ႇမၢတ်ႈ လႄႈ ၵႂၢမ်းမုင်ႈမွင်း တီႈလွင်ႈဢၼ်မၼ်းၸဝ်ႈၶႂ်ႈႁဵတ်းၶႂ်ႈပွင် တီႈၼႂ်းၽႃႇဝႁဝ်း ၵႂႃႇမိူဝ်းၼႃႈ။ ၵမ်ႈၼမ် ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈ ၵူႈၵေႃႉ ႁဝ်းၸိူဝ်းၼႆႉဝႃႈ ဢၼ်တီႈဢၼ်ဢွၼ်ႁူဝ်ယူႇၼႆႉ တေႁဝ်းၶၢင်းဢမ်ႇလႆႈ ႁဝ်းယွမ်းတူဝ်ဢမ်ႇလႆႈ ႁဝ်းၸႂ်တူၵ်းဢမ်ႇလႆႈ။ ၵွပ်ႈပိူဝ်ႈၼၼ် ၸင်ႇလၢတ်ႈၶေႃႈၵႂၢမ်းၽြႃးပဵၼ်ၸဝ်ႈ ပၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ပုၼ်ႈၼၼ်ႉၸင်ႇ ႁဝ်းတၵ်းမူတ်းတၵ်းသဵင်ႈ တၵ်းတေဢွၼ်ႁူဝ်ပိူၼ်ႈၵႂႃႇလႆႈမိူဝ်းၼႃႈ။ ယႃႇပေတူၺ်းသၢႆႉတူၺ်းၶႂႃ ၸပ်းတႃတူၺ်းဝႆႉၽြႃးပဵၼ်ၸဝ်ႈလႄႈ ပွင်ႇၶေႃႈၵႂၢမ်းၽြႃးပဵၼ်ၸဝ်ႈဢၼ်လဵဝ်။ ၵွပ်ႈပိူဝ်ႈၼႆမႃး ၶႃႈယွၼ်းသူးပၼ်ထိုင် ပီႈၼွင်ႉၼွင်ႉၶဝ်ၵူႈၵေႃႉ ၵူႈတီႈၵူႈလႅၼ် ၽူႈယုမ်ႇယမ်သေဢမ်ႇဝႃႈ ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈသေဢမ်ႇဝႃႈ လႄႈ ၽြႃးပဵၼ်ၸဝ်ႈၶႃႈ ၶႃႈၸူမ်းသိူဝ်းထိုင်ဝိၺိၺ်ႇၸဝ်ႈ ဢၼ်တီႈယူႇၸွမ်းၶႃႈၶဝ် ယူႇတီႈၼႂ်းၶႃႈၶဝ် ဢွၼ်ႁူဝ်ၼမ်းၼႃႈၶႃႈၶဝ် ဝိၺိၺ်ႇမူႇၸၢင်ႇၸဝ်ႈၶႃႈ ၸွႆႈထႅမ်ၶႃႈ ၸွႆႈထႅမ်ပီႈၼွင်ႉၶဝ်ၵူႈၵေႃႉတီႈၼႆႈ တႃႇတေမီးဢဵၼ်ႁႅင်းတီႈၼႂ်းၸဝ်ႈ ယႃႇပေႁႂ်ႈၶႃႈၶဝ်ၽၢတ်ႇၸဝ်ႈ ဢွၼ်ႁူဝ်ၼမ်းၼႃႈၶႃႈၶဝ် ယူႇတီႈၼႂ်းသဵၼ်ႈတၢင်းၶွင်ၸဝ်ႈ ႁႂ်ႈၶႃႈၶဝ်ႁူႉထိုင်မၢႆလွင်ႈၶွင်ၸဝ်ႈ လႄႈ ဢဵၼ်ဢၢၼ်းၶွင်ၸဝ်ႈ ၼႆႉ ၽြႃးပဵၼ်ၸဝ်ႈၶႃႈ ယွၼ်းသူးပၼ်ထိုင် ၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈၵူႈၵေႃႉတီႈၼႆႈ တီႈဢၼ်ပဵၼ်ထႃႇၼၶုၼ်သိုၵ်းလူင်ၽြႃးပဵၼ်ၸဝ်ႈ ၶုၼ်သိုၵ်းဢွၼ်ႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈလမ်ႇလွင်ႈၼႃႈတႃၵၢၼ်ငၢၼ်း တႃၶွင်ၽြႃးပဵၼ်ၸဝ်ႈၼႃႇ ၶဝ်ယူႇတီႈၼႂ်းသဵၼ်ႈတၢင်းၸဝ်ႈ ၶဝ်ယွမ်းႁပ်ႉဢဝ်ၵၢၼ်သူင်ႇႁွင်ႉၸဝ်ႈ ၶဝ်မႅၵ်ႇၼႃႈၵၢၼ်ၶွင်ၸဝ်ႈ ၶဝ်တိုၵ်ႉဢွၼ်ႁူဝ်ၼမ်းၼႃႈ ပီႈပီႈၼွင်ႉၼွင်ႉ ဢၼ်ၸိူဝ်းဢၼ်တိုၵ်ႉမႃးႁူႉၸၵ်းၽြႃးပဵၼ်ၸဝ်ႈယူႇၼႆႉ ၽြႃးပဵၼ်ၸဝ်ႈၶႃႈ ထႅမ်ဢဵၼ်ႁႅင်းပၼ်ၶဝ် ပၼ်ၵႂၢမ်းႁူႉၵႂၢမ်းၼႅတ်ႈပၼ်ၶဝ် ဝိၺိၺ်ႇမူႇၸၢင်ႇၸဝ်ႈၶႃႈ ဢွၼ်ၶဝ် သွၼ်ၶဝ် တူၺ်းထိုင်ၶဝ် မႅင်ႇပၼ်ထိုင်ၶဝ် ၽြႃးပဵၼ်ၸဝ်ႈၶႃႈ။ ၶဝ်ၶၢတ်ႇပိူင်သင်ၵေႃႈယဝ်ႉ ဝႃႈၽၢႆႇၼိူဝ်ႉၼင် ႁႂ်ႈၽြႃးပဵၼ်ၸဝ်ႈ ပၼ်ၵႂၢမ်းယူႇလီၵိၼ်ဝၢၼ်ထိုင်ၶဝ် ႁႂ်ႈၶဝ်ၶႅင်ႁႅင်းတီႈၼႂ်းၽၢႆႇၼိူဝ်ႉၼင် ၵႂႃႇလႆႈမႃးလႆႈလၢတ်ႈလႆႈ။ ၽၢႆႇဝိၺိၺ်ႇၵေႃႈ ၽြႃးပဵၼ်ၸဝ်ႈၶႃႈ ဢဝ်ၶေႃႈၵႂၢမ်းၸဝ်ႈ ထႅမ်ဢဵၼ်ႁႅင်းပၼ်ၶဝ် ၽြႃးပဵၼ်ၸဝ်ႈၶႃႈ ႁႂ်ႈၶဝ်မၢႆတွင်း ႁူႉထိုင်ၵႂၢမ်းၵတိၶွင်ၽြႃးပဵၼ်ၸဝ်ႈလႄႈ ၶေႃႈၵႂၢမ်းၽြႃးပဵၼ်ၸဝ်ႈ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ၽၢႆလိူဝ်သေလၢပ်ႇသွင်ၶူမ်းၽြႃးပဵၼ်ၸဝ်ႈၶႃႈ ၸႂ်ႉတိုဝ်းလႆႈၵူႈပိူင် တႃႇတေႁႂ်ႈၶဝ်ပေႃးပႄႉၼႅၼ်ႈ ပၢင်တိုၵ်းၵူႈပွႆးတိုၵ်းၽြႃးပဵၼ်ၸဝ်ႈၶႃႈ။ ႁႂ်ႈၶဝ်ၶႅင်ႁႅင်းတီႈၼႂ်းဝိၺိၺ်ႇၶွင်ၸဝ်ႈ။ ၵေႃႈ ၽြႃးပဵၼ်ၸဝ်ႈၶႃႈ ၽၢႆႇငိုၼ်းတွင်းလႄႈ ၶိူင်ႈၸႂ်ႉတိုဝ်းၵူႈၸိူဝ်ႉၵူႈပိူင် တီႈၼႂ်းၽဝႁဝ်း တႃႇတေယူႇသဝ်း တႃႇတေႁပ်ႉၸႂ်ႉၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ ၶႃႈယွၼ်းသူးဝႃႈ ႁႂ်ႈၸဝ်ႈပိုတ်ႇၽၵ်းတူ သီႇၼႃႈပႅတ်ႇၽၢႆႇ ၽြႃးပဵၼ်ၸဝ်ႈၶႃႈ။ ႁႂ်ႈတမၢၼ်ႇၶၢင်ဢဝ်ၶွင်ၽြႃးပဵၼ်ၸဝ်ႈ ဢဝ်တၢင်းလီၶွင်ၸဝ်ႈ လူင်းမႃးထိုင်တီႈပီႈပီႈၼွင်ႉၼွင်ႉ ဢၼ်တေယုမ်ႇယမ်ၽြႃးပဵၼ်ၸဝ်ႈ ဢၼ်တေႁူႉထိုင်ၵႂၢမ်းၵတိၶွင်ၽြႃးပဵၼ်ၸဝ်ႈ ဢၼ်တေႁပ်ႉၸႂ်ႉၽြႃးပဵၼ်ၸဝ်ႈၸွမ်း တဵမ်လူၼ်ႉႁူဝ်ၸႂ်ၼၼ်ႉ ႁႂ်ႈၽြႃးပဵၼ်ၸဝ်ႈထွၵ်ႇလူင်းမႃး ပၼ်ထိုင်ၶဝ် ႁႂ်ႈပေႃးလူၼ်ႉပေႃးလိူဝ် ႁႂ်ႈပိူၼ်ႈပေႃးႁူႉဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၽြႃးပဵၼ်ၸဝ်ႈလီ လႄႈ ၽြႃးပဵၼ်ၸဝ်ႈမေႃတူၺ်းထိုင် လႄႈ ၽြႃးပဵၼ်ၸဝ်ႈဢၼ်တေမေႃလုမ်းလႃး လႄႈ ၽြႃးပဵၼ်ၸဝ်ႈဢၼ်တေမေႃလဵင်ႉတူႁဝ်းၼၼ်ႉသေၵမ်း။ လႄႈ ၽြႃးပဵၼ်ၸဝ်ႈၶႃႈ ၶႃႈၶဝ်ႁူႉထိုင်ဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ လိူဝ်သေဢၼ်ၶႃႈၶဝ်ဝူၼ်ႉဝႆႉၼႆႉ ယႂ်ႇသေၶႃႈၶဝ်ႁူႉဝႆႉ။ ၼႆႉၵေႃႈ ၽြႃးပဵၼ်ၸဝ်ႈၼႆႉ ႁဵတ်းလႆႈၵူႈၸိူဝ်ႉၵူႈပိူင် လိူဝ်သေဢၼ်တီႈၶႃႈၶဝ်မုင်ႈမွင်းဝႆႉၼၼ်ႉ ၽြႃးပဵၼ်ၸဝ်ႈၶႃႈ ၶႃႈၶဝ်ၼပ်ႉယမ်သေလႄႈ ယုၵ်ႉယွင်ႈၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၼႆႉၵူၺ်းၶႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈၶႃႈ ၸူမ်းၸိူဝ်းထိုင်ၸဝ်ႈ တီႈလႆႈယူႇၸွမ်းၶႃႈၶဝ်။ ၸဝ်ႈယေႇသုၸဝ်ႈၶႃႈ ၸူမ်းၸိူဝ်းထိုင် တီႈၸဝ်ႈလႆႈမႃးတၢႆတႅၼ်းဝူတ်ႈၶႃႈၶဝ် ၸႂ်လုၵ်ႉၶိုၼ်းလိပ်းမႃးတီႈတၢင်းတၢႆသေလႄႈ မီးၽဝဢသၢၵ်ႈထႃႇဝရ တီႈတွၼ်ႈထိုင်ၶႃႈၶဝ်ၵူႈၵေႃႉ ဢၼ်တီႈယုမ်ႇယမ်ၸဝ်ႈၼၼ်ႉ။ လႄႈ ပေႃႈၸဝ်ႈၶႃႈ ၶႃႈၸူမ်းၸိူဝ်းထိုင်တီႈၸဝ်ႈ သူင်ႇမႃးလုၵ်ႈၸဝ်ႈသူလဵဝ်ပႃးလဵဝ် ၵွပ်ႈပိူဝ်ႈႁၵ်ႉႁဝ်းၶႃႈၼႃႇ ၸဝ်ႈပေႃးၸုၼ်ႉပၼ်လုၵ်ႈၸဝ်ႈ တႃႇတေမႃးၸွႆႈထႅမ်ၶႃႈၶဝ် ပူၼ်ႉလွတ်ႈတီႈၼႂ်းဝူၼ်ႉပၢပ်ႇၶႃႈၶဝ်။ ၽြႃးပဵၼ်ၸဝ်ႈၶႃႈ ၸူမ်းၸိူဝ်းထိုင်လုၵ်ႈၸဝ်ႈ ၸူမ်းၸိူဝ်းထိုင်ဢဵၼ်းဢၢၼ်းၸဝ်ႈ ၸူမ်းၸိူဝ်းထိုင်တီႈၸဝ်ႈႁၵ်ႉႁဝ်းၵွၼ်ႇ။ ၽြႃးပဵၼ်ၸဝ်ႈၶႃႈ ၶႃႈႁဝ်းႁၵ်ႉၸဝ်ႈ လႄႈ ယုၵ်ႉယွင်ႈၸဝ်ႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈၶႃႈ ၶႃႈၽၢၵ်ႇပီႈပီႈၼွင်ႉၼွင်ႉၶႃႈၵူႈၵေႃႉတီႈၼႆႈ ႁႂ်ႈၶဝ်ယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶဝ်ယႂ်ႇၶိုၼ်ႈမႃးတီႈၼႂ်းၵႂၢမ်းႁူႉၵႂၢမ်းလႅတ်း တီႈၼႂ်းဝိၺိၺ်ႇမူတ်းၸၢင်ႇၶွင်ၸဝ်ႈ ၸွမ်းၶေႃႈၵႂၢမ်းၸဝ်ႈ။ မိူၼ်ၼင်ႇၶေႃႈၵႂၢမ်းၽြႃးပဵၼ်ၸဝ်ႈလႆႈၵၢဝ်ႇဝႆႉဝႃႈ ၵွပ်ႈပိူဝ်ႈဝႃႈၵႂၢမ်းယုမ်ႇမၢတ်ႈ ၵွပ်ႈပိူဝ်ႈဝႃႈၶေႃႈၵႂၢမ်းၸဝ်ႈ တီႈၶႃႈၶဝ် မီးမႃးၵႂၢမ်းယုမ်ႇမၢတ်ႈ ၵူႈမိူဝ်ႈၵူႈဝၼ်းၵူႈတွၼ်ႈၼႆႉ။ ၵွပ်ႈၼႆ ၽြႃးပဵၼ်ၸဝ်ႈၶႃႈ ႁႂ်ႈၶေႃႈၵႂၢမ်းၸဝ်ႈ ပဵၼ်တၢင်းလီဢၢမ်း၊ ႁႂ်ႈၶေႃႈၵႂၢမ်းၸဝ်ႈ ပဵၼ်ဢၼ်ၵႂၢမ်းတွပ်ႇ၊ ႁႂ်ႈၶေႃႈၵႂၢမ်းၸဝ်ႈ ဢၼ်ပဵၼ်သဵၼ်ႈတၢင်းတႃႇၽဝၶႃႈၶဝ်ၵူႈၵေႃႉသေၵမ်းလႄႈ ၶႃႈယွၼ်းသူးသေလႄႈ ၽၢၵ်ႇပီႈပီႈၼွင်ႉၼွင်ႉၶႃႈၶဝ်ဝႆႉ တီႈၼႂ်းၼႃႇမလုၵ်ႈၸဝ်ႈႁဝ်း ၸဝ်ႈယေႇသုၸဝ်ႈၶႃႈ။ ဢေႇမႅၼ်ႇ ဢေႇမႅၼ်ႇ ဢေႇမႅၼ်ႇ။ ၶႃႈ ၸဝ်ႈပႃႈတၢင်းလီၵၼ် ၵူႈၵေႃႉၶႃႈ ၵူႈၵေႃႉၶႃႈ။ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ။